မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ ၵႂၢမ်းမိူင်းတႆးပိူၼ်ႈႁွင်ႉဝႃႈ ၼမ်ႇပၢတ်ႈၽူင်း၊ ၵူၼ်းမိူင်းထႆးႁွင်ႉဝႃႈ เบอร์โทรศัพท์ ဢွၵ်ႇမႃးတူၺ်းပၼ် ၸွင်ႇမၼ်းလီႁႃႉ ဢမ်ႇလီ၊ ၸွင်ႇမၼ်းမီးငိုၼ်းႁႃႉ ဢမ်ႇမီးငိုၼ်း၊ ၸွင်ႇမၼ်းလွတ်ႈၽေးႁႃႉ ဢမ်ႇလွတ်ႈၽေးႁႃႉ ၸိူဝ်းၼႆႉ။ ပေႃးမၼ်းလွတ်ႈၽေးၵေႃႈလီၼႃႇ၊ ပေႃးမၼ်းပႆႇလွတ်ႈၽေးၵေႃႈႁႂ်ႈလႅၵ်ႈ။ ပေႃးမၼ်းမီးငိုၼ်း ပေႃးႁဝ်းၸႂ်ႉ ႁဝ်းတေမီးငိုၼ်းၼႃႇ၊ ပေႃးမၼ်းမီးငိုၼ်း ႁဝ်းၸႂ်ႉၵေႃႈမၼ်းမီးငိုၼ်း၊ တေပဵၼ်ၸိူင်ႉၼၼ်ၵူၺ်း။ ပေႃးဝႃႈ ၵူၼ်းဝၼ်းတိတ်ႉ ပဵၼ်ထၢတ်ႈၾႆး၊ ၵူၼ်းဝၼ်းၸၼ် ပဵၼ်ထၢတ်ႈလိၼ်၊ ၵူၼ်းဝၼ်းဢင်းၵၢၼ်း ပဵၼ်ထၢတ်ႈလူမ်း၊ ၵူၼ်းဝၼ်းပုတ်ႉ ပဵၼ်ထၢတ်ႈၼမ်ႉ၊ ၵူၼ်းဝၼ်းၽတ်း ပဵၼ်ထၢတ်ႈလိၼ်၊ ၵူၼ်းဝၼ်းသုၵ်း ပဵၼ်ထၢတ်ႈၼမ်ႉ၊ ၵူၼ်းဝၼ်းသဝ် ပဵၼ်ထၢတ်ႈၾႆး။ ၼႂ်းၵႃႈၵူၼ်းဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ၵူၼ်းႁဝ်းၼႆႉ ထၢတ်ႈၵေႃႈဢမ်ႇၸႂ်ႈဢၼ်လဵဝ်ၵၼ်ၼႃႇ၊ ထၢတ်ႈဢမ်ႇမိူၼ်ၵၼ်။ ၼႂ်းၸဵတ်းလုၵ်ႈဝၼ်း ၵေႃႈမီးထၢတ်ႈသီႇဢၼ်၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းပဵၼ်ၵူၼ်းဝၼ်းတိတ်ႉ ႁဝ်းၵေႃႈလူဝ်ႇၸႂ်ႉထၢတ်ႈၾႆး၊ ပေႃးပဵၼ်ၵူၼ်းဝၼ်းၸၼ် လူဝ်ႇၸႂ်ႉထၢတ်ႈလိၼ်၊ ပေႃးပဵၼ်ၵူၼ်းဝၼ်းဢင်းၵၢၼ်း ၸႂ်ႉထၢတ်ႈလူမ်း၊ ပေႃးပဵၼ်ၵူၼ်းဝၼ်းပုတ်ႉ ၸႂ်ႉထၢတ်ႈၼမ်ႉ၊ ပေႃးပဵၼ်ၵူၼ်းဝၼ်းၽတ်း ၸႂ်ႉထၢတ်ႈလိၼ်၊ ပေႃးပဵၼ်ၵူၼ်းဝၼ်းသုၵ်း ၸႂ်ႉထၢတ်ႈၼမ်ႉ၊ ပေႃးပဵၼ်ၵူၼ်းဝၼ်းသဝ် ၸႂ်ႉထၢတ်ႈၾႆး။ ထၢတ်ႈၾႆး တေပဵၼ်သီလႅင်ၼႃႇ၊ ထၢတ်ႈၾႆးသီလႅင်။ ထၢတ်ႈၼမ်ႉ တေပဵၼ်သီတွင်ႉၾႃႉ။ ပေႃးဝႃႈ ထၢတ်ႈလိၼ်ၼႆႉၵေႃႈ မိူၼ်ၸိူင်ႉဝဵင်းသႃႇၸေႇၼႃႇ၊ မိူၼ်ၸိူင်ႉသႃႇၸေႇၶဝ် ၵႃႇၽီႇၶဝ် ၸိူဝ်းၼၼ်ႉ ပဵၼ်ထၢတ်ႈလိၼ်။ ပေႃးႁဝ်းဝႃႈ ၼႂ်းမၢႆၽူင်းႁဝ်းၼၼ်ႉ ႁႂ်ႈမီးတူဝ်ပဵၼ်ၵူႈၵၼ်ၵေႃႈ မိူၼ်ၼင်ႇဝႃႈ ၵူၼ်းဝၼ်းတိတ်ႉၼႆႉၵေႃႈ 15 51 ၼႃႇ၊ ၵူၼ်းဝၼ်းတိတ်ႉၼႃႇ၊ ၵူၼ်းဝၼ်းတိတ်ႉၼႆႉ 15 51 ၵေႃႈဝႃႈ တူဝ်ၼိုင်ႈၼၼ်ႉ ပဵၼ်ဝၼ်းဢႃးတိတ်ႉ၊ တူဝ်ႁႃႈၼၼ်ႉ ပဵၼ်ဝၼ်းၽတ်း။ ဝၼ်းၽတ်းႁေ တင်းဝၼ်းတိတ်ႉႁေ ၶဝ်ပဵၼ်ဝၼ်းထွၵ်ႈၵၼ်၊ ၶဝ်ပဵၼ်ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ်။ ဝၼ်းဢႃးတိတ်ႉ လႄႈ ဝၼ်းၽတ်း ပဵၼ်ဝၼ်းမႅၼ်ႈၵၼ် ပဵၼ်ဝၼ်းထွၵ်ႈၵၼ်။ ပေႃးပဵၼ်ၵူၼ်းဝၼ်းတိတ်ႉ ၵူၼ်းဝၼ်းၽတ်းၼႆၵေႃႈ လူဝ်ႇလႆႈမီး 15 ၼႃႇ၊ 15 15 ၵေႃႈလႆႈ 16 ၵေႃႈလႆႈ။ ၵူၺ်းၵႃႈ ဢၼ်လီႁႂ်ႈပိူၼ်ႈလႆႈ 15 ၼၼ်ႉၼႃႇ ၼႃႇ၊ 15 15 ၵေႃႈလႆႈ 51 ၵေႃႈလႆႈ၊ ၵူၼ်းဝၼ်းတိတ်ႉ ၵူၼ်းဝၼ်းၽတ်း။ ပေႃးပဵၼ်ၵူၼ်းဝၼ်းၸၼ် ၵူၼ်းဝၼ်းပုတ်ႉ သမ်ႉလူဝ်ႇလႆႈပဵၼ် 24 42 ၸိူဝ်းၼႆႉလီလိူဝ်ပိူၼ်ႈၼႃႇ ၼႃႇ။ ပေႃးပဵၼ်ၵူၼ်းဝၼ်းၸၼ် ၵူၼ်းဝၼ်းပုတ်ႉ၊ ပေႃးပဵၼ်ၵူၼ်းၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းပုတ်ႉၼႆၵေႃႈ ဢဝ် 24 ဢမ်ႇၼၼ်ၵေႃႈ 42 မၼ်းတေပႃးထၢတ်ႈဝၼ်းထွၵ်ႈၵၼ်၊ ႁႃငိုၼ်းၵေႃႈလႆႈငၢႆႈ၊ တၢင်းႁၵ်ႉၵေႃႈလီ၊ မဵတ်ႉတႃႇၵေႃႈလီ၊ တၢင်းႁၵ်ႉၵေႃႈလီ၊ ၵၢၼ်ငၢၼ်းၵေႃႈလီ၊ တူဝ်ၵျေႃႇၸႂ်ၵျေႃႇ၊ ယူႇလီၵိၼ်ဝၢၼ်၊ ၵႃႉမျၢတ်ႈၶၢႆမၢၼ်၊ ႁဵတ်းတေႃႇၵေႃႇထုၵ်ႇၶႃႈ။ ၵမ်းၼႆႉ ပေႃးမႃးတူၺ်း ဝၼ်းဢင်းၵၢၼ်း လႄႈ ဝၼ်းသုၵ်းၼေႃႈ။ ဝၼ်းဢင်းၵၢၼ်း လႄႈ ဝၼ်းသုၵ်း ၵေႃႈလူဝ်ႇပဵၼ် 36 63 ၼႃႇ၊ 36 63။ ၵူၼ်းဝၼ်းသုၵ်း လႄႈ ၵူၼ်းဝၼ်းဢင်းၵၢၼ်း ၶဝ်ပဵၼ်ဝၼ်းထွၵ်ႈၵၼ်ၶႃႈ၊ ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ်။ ၵမ်းၼႆႉ မႃးတူၺ်းၵူၼ်းဝၼ်းသဝ်ၼႃႇ။ ၵူၼ်းဝၼ်းသဝ် လူဝ်ႇလႆႈမီး 78 87 ၼေႃႈ။ ပေႃးမီး 78 87 ၼႆ လီတႄႉတႄႉၼႃႇ။ ၵေႃႈ ၵူၼ်းဝၼ်းသဝ် မီးပီႈၼွင်ႉထၢမ်ၶဝ်ႈမႃး တူၺ်းပၼ်မၢႆၸၢၵ်ႈလၢတ်ႈဢိတ်းၼိုင်ႈၼေႃႈ။ ၵေႃႈတူၺ်းႁႂ်ႈၵမ်းၵွၼ်ႇၼႃႇ။ 082 4473 734။ ဢၼ်တီႈ ၵူၼ်းဢၼ်မီးတူဝ်ၼပ်ႉ 73 37၊ 12 21၊ 13 31၊ 18 81၊ 67 76 ပေႃးမီးၸိူင်ႉၼႆၼႆႉ ဢဝ်ပႅတ်ႈတိၵ်းတိၵ်းဢႃႉ၊ ဢဝ်ပႅတ်ႈသေယဝ်ႉၵေႃႈ ၵႂႃႇႁႃမႂ်ႇၶႃႈၼႃႇ။ ဢဝ်ပႅတ်ႈယဝ်ႉၵေႃႈ ၵႂႃႇႁႃမႂ်ႇၶႃႈ၊ ႁႃမႂ်ႇ တေလႆႈဢၼ်လီလိူဝ်ၵဝ်ႇၶႃႈၼႃႇ။ ပေႃးႁႃမႂ်ႇၼႆ လႆႈလီလိူဝ်ၵဝ်ႇဢႃႉ။ ၵွပ်ႈပိူဝ်ႈဝႃႈ 73 37၊ 12 21၊ 13 31၊ 18 81၊ 67 76 ၼႆႉ ဢၼ်ၼႆႉ ပိူၼ်ႈၸႂ်ႉၶႃႈ၊ ပိူၼ်ႈတိုၼ်းဢဝ်ၶႃႈ၊ ပိူၼ်ႈတိုၼ်းဢဝ် ပိူၼ်ႈတိုၼ်းၸႂ်ႉ ပိူၼ်ႈဢမ်ႇယိပ်းၼႃႇ၊ ပိူၼ်ႈဢဝ် ပိူၼ်ႈၸႂ်ႉ မၼ်းၶဝ်ႈသုင်ဢဝ်ၶႃႈၼေႃႈ။ ပေႃးဝႃႈတႄႉတႄႉၵေႃႈ မၼ်းလီၼၼ်ႉၼႃႇၼႃႇ၊ မၼ်းလီတေႃႇၵူၼ်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉတႆးသဵဝ်ႈႁဝ်းၶဝ် ယႃႇပေဢဝ်လႃးလႃး ႁႂ်ႈဝႄႈၵႆၵႆၶႃႈ။ 12 21၊ 13 31၊ 18 81၊ 37 73၊ 67 76 ၵေႃႈဝႄႈၵႆၵႆႁေၼေႃႈ၊ ဝႄႈလႆႈလႆႈၼႃႇ။ 064 1688 962။ ဢလူဝ်း ၼႆႉၶႅမ်ႉၵၼ်ၼေႃႈ။ ၵေႃႈၼႆႉၶႅမ်ႉတႄႉတႄႉၵမ်းလဵဝ်ၼႆႉ။ ၵေႃႈၼႆႉၼႆႉ 064 1688 962။ ၶႅမ်ႉတႄႉတႄႉႁေ။ ဢၼ်ထႅင်ႈၵမ်း 064 1688 962။ ၵေႃႈၼႆႉလႄႈ ပဵၼ်ၵူၼ်းမီးဢမ်ႇႁၢင်ႉ၊ ပဵၼ်ၵူၼ်းမၢၵ်ႈ ၵူၼ်းမီးဢမ်ႇႁၢင်ႉ။ ၶႅမ်ႉဝႃႈၶႅမ်ႉဢႃႉၼေႃႈ၊ ၶႅမ်ႉၵေႃႈၶႅမ်ႉ လီၵေႃႈလီ၊ လီတႄႉတႄႉၶႃႈ။ ႁဝ်းၶႃႈပေႃးၶွႆဢဝ်ၼၼ်ႉလႄႈ ႁဝ်းၶႃႈပဵၼ်ၵူၼ်းမေႃတူၺ်းၵူၺ်း၊ ႁဝ်းယင်းပႆႇသိုဝ်ႉလႆႈဢႃႉ ၸိူင်ႉၼႆၼႆႉ။ 41688၊ 51688၊ 61688၊ 91688။ ပေႃးၽႂ်သိုဝ်ႉလႆႈၼႆ ၵျႃႉလိူဝ်သိုဝ်ႉၶမ်းဢႃႉၼႃႇ၊ လီလိူဝ်သိုဝ်ႉၶမ်းဢႃႉ။ ပေႃးသိုဝ်ႉၶမ်းၼႆ သိုဝ်ႉ 20,000 ပေႃးၵႂႃႇၶၢႆၶိုၼ်း လႆႈၶိုၼ်း 16,000၊ 17,000၊ 18,000။ သိုဝ်ႉ 20,000 ပေႃးၶၢႆၶိုၼ်း လႆႈၶိုၼ်း 17,000၊ 18,000 ၵၼ်ၼၼ်ႉၼႃႇ။ ပေႃးသူသိုဝ်ႉမၢႆၽူင်း ဢၼ်ၶႅမ်ႉၶႅမ်ႉ မိူၼ်ၼင်ႇၵေႃႉၼႆႉလႄႈ သိုဝ်ႉ 10,000 တေလႆႈငိုၼ်းပဵၼ်လၢႆသႅၼ်လၢႆလၢၼ်ႉဢႃႉ၊ ငိုၼ်းတေၶဝ်ႈမႃးတိၵ်းတိၵ်းဢႃႉ။ ၵုသူဝ်ႇလီၼႆႉ ၵေႃႉၼႆႉ ၶုၼ်တႃႉ ထွင်းၵႅဝ်ႈ မၼ်းပဵၼ်ၵူၼ်းထႆးဢေႃႈ။ မၼ်းၵူၼ်းထႆးၼႆႉ ၶဝ်တိုၼ်းလၵ်းလႅမ်ဢႃႉ၊ ၶဝ်ႁူႉဢၼ်လႂ်လီ ဢၼ်လႂ်ဢမ်ႇလီ ၶဝ်ႁူႉၼႃႇ၊ ၶဝ်လၵ်းလႅမ်ၼႃႇ ၵူၼ်းထႆးၼႆႉၼႃႇ။ ပေႃးၼၼ်တႄႉ ၸွမ်းၸူမ်းၸွမ်းဢႃႉ လီၸႂ်ၸွမ်းၶႃႈ။ တူၺ်းထႅင်ႈၵေႃႉ 062 485 365 ၼေႃႈ။ ၵေႃႈ ပေႃးလၢၵ်ႈထူၺ်လၢၵ်ႈထႆၼႃႇ ၸႂ်ႉလႆႈၶႅမ်ႉၶႅမ်ႉၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇမိူၼ်ၸိူင်ႉၵေႃႉမိူဝ်ႈၵႆႈ၊ ၵေႃႉမိူဝ်ႈၵႆႈတႄႉ လီဢၢမ်းဝႆႉ 1688 ၼႆႉ ၼပ်ႉတေႃႇမီးၽႂ်သိုဝ်ႉလႆႈဢႃႉ 1688 ၼႆႉၼႃႇ။ သထေးလူင်ၼႂ်းမိူင်းၶႄႇၼၼ်ႉ သထေးလူင်ၵေႃႉဢၼ်မၢၵ်ႈမီးလိူဝ်ပိူၼ်ႈၼႆႉ ပိူၼ်ႈႁွင်ႉဝႃႈ 1688 ၼၼ်ႉၼႃႇ သထေးမိူင်းၶႄႇၼႆႉ ၵႂၢမ်းၶဝ်ဝႃႈ ဢႃႇလီႇပႃႇပႃႇဝႃႈ ဢႃႇလီႇပႃႇပႃႇၼၼ်ႉၼႃႇ 1688 ၼၼ်ႉၼႃႇ။ တူၺ်းထႅင်ႈၵေႃႉၶႃႈ 063-452-2436 ဢၼ်ၼႆႉၵေႃႈၶႅမ်ႉ ၼႆႉၵေႃႈၶႅမ်ႉၶႃႈ ၼႃႇ ၶႅမ်ႉမူတ်းလႄႈ။ 062-661-7559 ဢၼ်ၼႆႉၵေႃႈၶႅမ်ႉၶႃႈ။ 0887743723 ၵေႃႉၼႆႉတႄႉ ဢမ်ႇၶႅမ်ႉ 372 ဢၼ်ၼႆႉၼႃႇ တီႈမၼ်းလီၼႆႉ ၼႆႉၵေႃႈႁႃမႂ်ႇၼေႃႈ ႁႃမႂ်ႇ ႁႂ်ႈလႆႈလႆႈဢၼ်မႂ်ႇ။ ၸၢႆးၼုမ်ႇ 0808020773 ၼႃႇ ဢၼ်ၼႆႉၵေႃႈႁႃမႂ်ႇႁႂ်ႈၼႃႇ ႁႃမႂ်ႇလႃႈ။ 097-8527-8959 097-8527-8959။ ၸႂ်ႈလႄႈၶႃႈ ၸႂ်ႈလႄႈ။ 062-964-3687 ၼေႃႈ။ 062-964-3687 ဢၼ်ၼႆႉၵေႃႈလီၶႃႈ ဢၼ်ၼႆႉလီတႄႉတႄႉၶႃႈၼႆႉ။ 062-895-9928 ဢၼ်ၼႆႉၵေႃႈလီၶႃႈ။ 065-263-8651 ဢၼ်ၼႆႉၵေႃႈလီၶႃႈ။ 099-493-2468 ဢၼ်ၼႆႉၵေႃႈလီယူႇၶႃႈ လီယူႇၶႃႈ ၶႅမ်ႉၶႃႈ။ 062-965-843 ၼႃႇ ၸႂ်ႈလႄႈ ၶႅမ်ႉ။ 097-7476-1410 ဢၼ်ၼႆႉ ဢမ်ႇလႆႈၶႃႈ။ ဢၼ်ၼႆႉ လူဝ်ႇၶႃႈမႂ်ႇၶႃႈ။ ဢၼ်ၼႆႉ မီး 76 ၼႃႇၼေႃႈ။ 76 လႆႈလူဝ်ႇႁႃမႂ်ႇၵမ်းလဵဝ်။ လူဝ်ႇပႅတ်ႈထႅင်ႈၵေႃႈ ႁႃမႂ်ႇၵမ်းလဵဝ် 76 ၼႆႉ။ မီးၵႂၢမ်းၶႅမ်ႉၶႅမ်ႉၶဝ်ႈမႃး ႁႂ်ႈၶႃႈဢၢၼ်ႇဢွၵ်ႇၼႂ်းၶၢဝ်ႇၼႆဝႃႈ ၵေႃႈၵမ်းၼႃႇ။ တူၺ်းမၢႆၽူင်းႁႂ်ႈၵွၼ်ႇၼႃႈ။ 094 ၵၼ်ႇတေႃးၶႃႈ 0824975997 ဢၼ်ၼႆႉလီၶႃႈ။ ယဝ်ႉၵေႃႈ 0620411574 ဢၼ်ၼႆႉတႄႉ ႁႃမႂ်ႇႁႂ်ႈၶႅမ်ႉၶႅမ်ႉၼႆၵေႃႈၼႃႈ ႁႂ်ႈမီးတူဝ်ငိုၼ်းႁေ ႁႃမႂ်ႇ ႁႃမႂ်ႇႁႂ်ႈၶႅမ်ႉၶႅမ်ႉ 0979732454 ဢၼ်ၼႆႉမီး 73 ၶႃႈ 73 ၼႆႉပဵၼ်ဢဝ် 0947631365 ဢၼ်ၼႆႉမီး 76 ၶႃႈ 76 ႁႂ်ႈပဵၼ်ဢဝ် 76 ႁႂ်ႈ 31 ႁႂ်ႈပဵၼ်ဢဝ် ႁႃမႂ်ႇၶႃႈ 0842287482 ၼႆႉၵေႃႈၶႅမ်ႉမူတ်းၶႃႈ 0987789300 ၼေႃႈ ၶႅမ်ႉ ဢၼ်ၼႆႉလႆႈႁႃမႂ်ႇလႄႈ ၶႅမ်ႉ 0929655843 ၼေႃႈ ၵေႃႈၸႂ်ႉလႆႈ ဢၼ်ၸႂ်ႉလႆႈတႄႉ 0652183524 ဢၼ်ၼၼ်ႉလႆႈၶႃႈ ၸႂ်ႉဢမ်ႇလႆႈ ဢၼ်ၼၼ်ႉလီၶႃႈ မၼ်းလီၶႃႈ မၼ်းလီၶႃႈ။ တေဢၢၼ်ႇၵႂၢမ်းၶႅမ်ႉၼႆၶႃႈဝႃႈ ၵႂၢမ်းၶႅမ်ႉ ၵႂၢမ်းတႆးႁဝ်းၶႅမ်ႉၶႅမ်ႉၶႃႈၼေႃႈ။ မီးပီႈၼွင်ႉသူင်ႇမႃးဝႃႈ ဢၢၼ်ႇဢွၵ်ႇၼႂ်းလၢႆးၵၢၼ်လုင်းသြႃႇ ပၼ်ဢိတ်းၼိုင်ႈၶႃႈၼႃႇ။ ႁဝ်းတေဢၢၼ်ႇၼႆႉၼေႃႈ။ 0942382668 ဢၼ်ၼႆႉလီယူႇၶႃႈ။ 0947759962 ဢၼ်ၼႆႉၵေႃႈလီ လီၶႃႈၼႃႇ။ ထွမ်ႇတူၺ်းၵႂၢမ်းၶႅမ်ႉၵွၼ်ႇၼေႃႈ။ ၵႂၢမ်းၶႅမ်ႉ 0642823264 ဢၼ်ၼႆႉၵေႃႈလီၶႃႈ လီဢႃႈ လီဢႃႈၶႃႈၼႃႇ။ ၵမ်းၼႆႉ ႁဝ်းထွမ်ႇၵႂၢမ်းၶႅမ်ႉၵွၼ်ႇ။ ၵႂၢမ်းၶႅမ်ႉဝႃႈ ႁႂ်ႈသတိ ႁႂ်ႈမီးသတိတႃႇသေႇ ၶၢဝ်းယၢမ်း တူဝ်ၸဝ်ႈၵဝ်ႇ ၸႂ်သုၵ်ႉသၵ်ႉ ဢမ်ႇၼၼ်ၵေႃႈ ၶၢဝ်းယၢမ်းၸဝ်ႈၵဝ်ႇၸႂ်လမ်ၼၼ်ႉ ယႃႇပေလႃႇပိူၼ်ႈ။ ၵွပ်ႈပိူဝ်ႈဝႃႈ ပေႃးလႃႇပိူၼ်ႈသေယဝ်ႉ ဝၢႆးမႃး လူမ်းၸႂ်လမ်ႁၢႆ၊ လူမ်းၸႂ်လမ်တႄႉ ႁၢႆၵႂႃႇယဝ်ႉသေတႃႉၵေႃႈ ၵူၺ်းၵႃႈ ၵႂၢမ်းလႃႇပိူၼ်ႈၼၼ်ႉ ယင်းတိုၵ်ႉၶမ်ၸႂ်ပိူၼ်ႈဝႆႉယူႇ၊ ယင်းတိုၵ်ႉၸပ်းယူႇၼႂ်းၸႂ်ပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်း မိူဝ်ႈတေႃးသဢွၵ်ႇ ယႃႇပေလႃႇပိူၼ်ႈ၊ ႁႂ်ႈဝႆႉသတိ ႁႂ်ႈဝႆႉသတိသေတႃႉ၊ ႁႂ်ႈဝႆႉသတိတူဝ်ၵဝ်ႇသေတႃႉ ၼႆဝႃႈ။ ၼႆႉပဵၼ်ၵႂၢမ်းၶႅမ်ႉဢႃႈ ၶဝ်သူင်ႇမႃးၼႃႈ၊ ၶဝ်သူင်ႇမႃးႁႂ်ႈဢၢၼ်ႇပၼ် ၼႂ်းလၢႆးၵၢၼ် ၶႅမ်ႉတႄႉၵေႃႈယဝ်ႉ။ ၼႃႈ မႃးထႅင်ႈယဝ်ႉ ဢၢၼ်ႇတူၺ်းၵၼ်။ 0991128852 ဢၼ်ၼႆႉမီး 12 ဢႃႈ၊ 12 ၼႆႉ ပိူၼ်ႈဢဝ်ၶႃႈ ဢဝ် 8 ႁႂ်ႈလႃႈ။ 099294155 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 0801267466 ဢၼ်ၼႆႉလႄႈ ပိူၼ်ႈဢဝ်ၶႃႈ။ 12 21 67 76 လႄႈ ပိူၼ်ႈဢဝ် ပိူၼ်ႈၸႂ်ႉၶႃႈ။ ႁႃမႂ်ႇၼေႃႈ ႁႃမႂ်ႇၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ဢၢၼ်ႇဢဝ်ၶႃႈလူး ဢၢၼ်ႇဢဝ်ၶႃႈ။ 0932337941 ဢၼ်ၼႆႉမီး 37 ၶႃႈ။ 37 ၼႆႉ ပိူၼ်ႈဢဝ် ထၢမ်မႃးၶႃႈ။ 0933182789 ဢၼ်ၼႆႉၵေႃႈမီး 31 ယဝ်ႉၵေႃႈမီး 18 ၼႃႇ။ ထၢမ်မႃးၶႃႈၼေႃႈ ထၢမ်မႃးၶႃႈ။ 0888367925 ဢၼ်ၼႆႉမီး 67 ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ယႃႇပေဢဝ်ၶႃႈ 67 ၼႆႉ မၼ်းလီၶႃႈ။ ၵႂၢမ်းၶႅမ်ႉ ဢၼ်ပီႈၼွင်ႉသူင်ႇမႃးၼႆႉ မီးၶႅမ်ႉယူႇ တွင်ႈၵွႆႈဢၢၼ်ႇထႅင်ႈၶႃႈၼေႃႈ။ ႁႂ်ႈၶႅမ်ႉၶႅမ်ႉႁႂ်ႈၼႆၵွၼ်ႇ တွင်ႈၵွႆႈဢၢၼ်ႇထႅင်ႈ။ တူၺ်း မၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ၵွၼ်ႇ။ ပေႃးၵုမ်ႇၵေႃႈ ဢၢၼ်ႇၵႂၢမ်းၶႅမ်ႉၵေႃႈလႆႈ ၵမ်းတဵမ်တၼ်းႁၼ်ၼေႃႈ။ လူဝ်ႇတင်ႈဢူၵ်းတင်ႈၸႂ် တူၺ်းပၼ်ၶႅမ်ႉၶႅမ်ႉၵွၼ်ႇ။ ၵေႃႉလူမ်ႉလိုမ်း ၵေႃႉဢီး ၸၢင်ႈလိုမ်း ၵေႃႉလူမ်ႉ တိုၵ်ႉတိုၼ်းၶမ်ၸႂ်ယူႇၼႃႇ။ ဢၼ်လဵဝ်ၵၼ်ၼႃႇ ၼေႃႈ။ ၵူၼ်းလႃႇပိူၼ်ႈၵေႃႈ ပေႃးလႃႇလႄႈ ပေႃးတေႃးသပေႇ ႁဝ်းၵေႃႈလိုမ်းဢႃႉ။ တႄႇဝႃႈ ၵေႃႉဢၼ်လႆႈၶၢမ်ႇတၢင်းလႃႇၼၼ်ႉ ၵႂၢမ်းတိုၵ်ႉၵႂႃႇၶမ်ဝႆႉၼႂ်းၸႂ်ၶဝ်ၼႆဝႃႇ။ ယႃႇပေလႃႇပိူၼ်ႈ။ ထႃႈပိူၼ်ႈယႃႇဝႃႈၸေး၊ ၼေးပိူၼ်ႈယႃႇဝႃႈၸွတ်ႇ။ 0942749288 မၢဝ်ႇတႆးၵေးသီး။ ၸႂ်ႈလႄႈၶႃႈ။ 0846171897 ဢၼ်ၼႆႉမီး 18 ဢႃႈ၊ ပေႃးမီး 18 တႄႉ ႁႃမႂ်ႇ လႅၵ်ႈမႂ်ႇ ႁႃမႂ်ႇ ၵျၢမ်ႇမႂ်ႇ။ ပေႃးႁဝ်းလႅၵ်ႈမႂ်ႇမႂ်ႇ ႁဝ်းၵေႃႈတေၺႃးဢၼ်လီမၼ်း၊ ပေႃးႁဝ်းဢမ်ႇလႅၵ်ႈ ႁဝ်းၵေႃႈတေၶၢမ်ႇဝူတ်ႈ တုၵ်ႉၶ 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 ပဵၼ်ၸိူင်ႉၼၼ်ၵႂႃႇ လၢႆဝၼ်း လၢႆလိူၼ် လၢႆပီ ၸိူင်ႉၼႆ။ ပေႃးႁဝ်းလႅၵ်ႈဢၼ်လီမၼ်းၸႂ်ႉ ပေႃးၼႆတႄႉ တင်ႈတႄႇဝၼ်းႁဝ်းလႅၵ်ႈၼၼ်ႉၼႃႇ လိူမ်ႈလီ တႄႇလီ လီၵႂႃႇ လီၵႂႃႇ လီၶိုၼ်ႈ လီၶိုၼ်ႈ ၵွႆးႁိုင်ၵွႆးလီ ၵွႆးႁိုင်ၵွႆးလီ။ မိူၼ်ႁဝ်းႁူတ်းၼမ်ႉတူၼ်ႈမႆႉဢႃႉ၊ ႁဝ်းၽုၵ်ႇတူၼ်ႈမႆႉဢႃႉ ႁဝ်းႁူတ်းၼမ်ႉၵူႈဝၼ်း ၵူႈဝၼ်းဢႃႉ ၶဵဝ် ၶဵဝ်ၶိုၼ်ႈ ၶဵဝ်ၶိုၼ်ႈ ပေႃးၸပ်းပဵၼ်တူၼ်ႈၼႃႇၼႆ ႁဝ်းၵေႃႈၸူမ်းဢႃႉ ႁႂ်ႈယႂ်ႇၶိုၼ်ႈ ယႂ်ႇၶိုၼ်ႈ တူၼ်ႈမႆႉႁဝ်းၵေႃႈယႂ်ႇမႃးၼႆ ပေႃးႁိုင်မႃး ႁဝ်းလႆႈယူႇႁူမ်ႈၶိုၼ်းဢႃႉ။ မွၵ်ႇမၼ်းၵေႃႈႁွမ် မၢၵ်ႇမၼ်းၵေႃႈလႆႈၵိၼ် မႂ်မၼ်းၵေႃႈ ႁဝ်းလႆႈယူႇႁူမ်ႈမၼ်း၊ ယွတ်ႈမၼ်းၵေႃႈ ဢဝ်ၵပ်းၼမ်ႉၽိတ်ႉၵေႃႈလႆႈၼႃႇ၊ ယွတ်ႈမႆႉၼုမ်ႇၼႆႉၼႃႇ၊ ယွတ်ႈမႆႉၼုမ်ႇမၢင်မဵဝ်းၼႆႉ ၵိၼ်လႆႈ။ မိူင်းတႆးၼႆႉ မီးမႆႉပီႈၼႆႉ ၶဝ်ႁွင်ႉမႆႉပီႈ။ ၵႃႈပဵၼ်တူၼ်ႈမႆႉတင်းသဵင်ႈၼႆႉ ပဵၼ်ပီႈပိူၼ်ႈဝႃႈ ပိူၼ်ႈႁွင်ႉမႆႉပီႈ။ ယွတ်ႈႁၢင်ႈလီၼႃႇ ယွတ်ႈၶွင်ႇၶွင်ႇလႅင်လႅင် ၶွင်ႇၶွင်ႇလႅင်လႅင်။ ပေႃးဢဝ်မႃးၵပ်းၵိၼ်ၼမ်ႉၽိတ်ႉၼႆႉ သူမ်ႈသူမ်ႈႁေ ဝၢၼ်ၼႃႇ။ ပေႃးမီးမၢၵ်ႇၶိူဝ်သူမ်ႈ ထူဝ်ႇလိၼ်တမ် တင်းထူဝ်ႇၼဝ်ႈ တင်းမၢၵ်ႇၽိတ်ႉ တင်းၵိူဝ်လႄႈ ၵူဝ်ႈၵိၼ်ၵေႃႈလႄႈ ယွတ်ႈမႆႉပီႈၼႆႉ ၵူဝ်ႈၵိၼ်ၼႆႉ ဝၢၼ်ၼႃႇ သူမ်ႈၼႃႇ မိူၼ်ၼင်ႇဝႂ်မၢၵ်ႇၵႅင်းၼုမ်ႇၼၼ်ႉၼႃႇ။ ပေႃးလၢတ်ႈၵေႃႈ ၼမ်ႉလၢႆးပုၼ်ႉၼႃႇ မၼ်းဝၢၼ်ၼႃႇ။ ၵိၼ်သင်ဢႃႈ မိူဝ်ႈၼႆႉ ၵိၼ်ၽၵ်းသင်ဢႃႈ ၵိၼ်ယွတ်ႈသူမ်ႈပီႈၵူဝ်ႈၶႃႈဢေႃႈ ၼႆႉ တွင်းၶႅမ်ႉၼႃႇ။ ၵိၼ်ယွတ်ႈသူမ်ႈပီႈၵူဝ်ႈၶႃႈဢေႃႈ။ ယွတ်ႈသူမ်ႈပီႈဢႃႈ ၶႅမ်ႉၼႃႇ။ သူမ်ႈပီႈၼၼ်ႉၼႃႇ ယွတ်ႈၼုမ်ႇၼုမ်ႇၼၼ်ႉ ဢဝ်မႃးၵူဝ်ႈၵိၼ်ၼႃႇ။ ယွတ်ႈသူမ်ႈပီႈၵူဝ်ႈၼႃႇ ဝၢၼ်ဝႃႈဝၢၼ်ၼႃႇ။ သွႆးမၢၵ်ႇၶိူဝ်သူမ်ႈသႂ်ႇႁေ သႂ်ႇထူဝ်ႇလမ် သႂ်ႇထူဝ်ႇလိၼ်တမ်ႁေ ၵၼ်ႇတေႃးၶႃႈ သႂ်ႇထူဝ်ႇလိၼ်တမ် ယဝ်ႉၵေႃႈ ထူဝ်ႇၼဝ်ႈ ၵိူဝ်ၼႃႇ မၢၵ်ႇၽိတ်ႉ ၶူဝ်ႈၼမ်ႉမၼ်းႁွမ် ထွၵ်ႇသႂ်ႇႁႂ်ႈဢိၼ်ႇ ဢလူဝ်း သူမ်ႈပီႈၵူဝ်ႈဝၢၼ်ၼႃႇ ၶဝ်ႈမႆႈၼႆႉ။ ပေႃးယူႇမိူင်းတႆးႁဝ်းတႄႉ ပိူၼ်ႈၵိၼ် ၽၵ်းၶိူဝ်းၸိူၵ်ႈ ၽၵ်းသဵဝ်ႈ ၽၵ်းႁီႉ မွၵ်ႇမႆႉၵဝ်ႈ ၼႃႇ မွၵ်ႇမႆႉၵဝ်ႈ ယွတ်ႈသူမ်ႈပီႈ ၽၵ်းၵုတ်ႇ ၽၵ်းၼၢမ် ၼႃႇ ႁဝ်းယူႇမိူင်းလႂ်ၶႃႈၼႃႇ ယူႇမိူင်းတႆးဢႃႈ ယူႇပၢင်လူင် ပၢင်လူင် မိူင်းၵူင် သၢင်ႇလၢင်ႇ ပႃႇၸၼ်ႇၼႆႉ မီးၼွင်ၼႃႇ ပၢင်လူင် မိူင်းၵူင် သၢင်ႇလၢင်ႇ ပႃႇၸၼ်ႇ ႁႆးၼၢင်း မီးၼွင် ပိူၼ်ႈၸပ်းဝႆႉလင်ၵၢင် ၶႅမ်ႉၼႃႇ။ မိူင်းၵတ်းမိူင်းယဵၼ်ၶႃႈ မိူင်းပၢင်လူင်ၼႆႉ ၵျေႃႇၼႃႇ မိူင်းၵျေႃႇ မိူင်းၵတ်းမိူင်းယဵၼ် မိူင်းပုတ်ႉထသႃႇသၼႃႇ ႁိူဝ်ႈႁိူင်းပိူင်းသႂ် ၵျေႃႇဝႃႈၵျေႃႇ။ ပၢင်လူင်ၼႆႉ ပိူၼ်ႈတိုၵ်းၵၼ်ႁႂ်ႈပွၵ်ႈ ၵျေႃႇတႃႇသေႇ။ ၵူၼ်းႁၵ်ႉၵၼ် ၵူၼ်းၸႂ်လီ ၵူၼ်းမီးၸႂ်ထမ်ႇမတြႃး မိူဝ်ႈလဵဝ်တႄႉၶႃႈလႄႈ လီၵျေႃႇ။ ၵွင်းမူးၼၢမ်ႇမိူင်းၼႆႉၵေႃႈ မီးဝႆႉ ၸဝ်ႈၽႃႉၶဝ်ႁဵတ်းဝႆႉ ၵွင်းမူးၼၢမ်ႇမိူင်း ၼႃႇ ပၢင်လူင် ၵျွင်းသွၼ်လိၵ်ႈ ပိတၵတ်ႉၼႆႉၵေႃႈမီး ၼႃႇ။ 093-318-2854 ဢၼ်ၼႆႉ 31 ဢႃႉ ဢမ်ႇလီ 31 လီ 18 ၵေႃႈဢမ်ႇလီ 0900946081 ဢၼ်ၼႆႉၵေႃႈ ပႆႇလီ ႁႃမႂ်ႇၶႃႈ သွင်ၵေႃႉ ႁႃမႂ်ႇၼႃႇ 81 ႁေ 31 ႁေ ႁႃမႂ်ႇၶႃႈ။ ဢေႃႈၶႃႈ ဢမ်ႇၸမ်ဢမ်ႇၵႆ ဢမ်ႇၸမ်ဢမ်ႇၵႆ။ မိူင်းတႆးႁဝ်းၼႆႉ ၵျေႃႇၼႃႇ ယႃႇသီႇဢုတု ၽႃႉၽူၼ်ၵေႃႈလီ ဢိင်ႇသၼ်ႇ ဢၼ်ဝႃႈၼၼ်ႉၵေႃႈမီး ၽႅၼ်ႇလိၼ်ဝႆဝႃႈ ၼမ်ႉထူမ်ႈယႂ်ႇထူမ်ႈလူင် ၵေႃႈႁွင်ႉသူႇၼႃႇမိ ဢၼ်ဝႃႈၼၼ်ႉၵေႃႈမီး ပဵၼ်မိူင်းၵျေႃႇ မိူင်းၵတ်းမိူင်းယဵၼ် ပဵၼ်မိူင်းလီယူႇလီသဝ်း ၼႂ်းလိၼ်ၼႆႉ ပဵၼ်ၶမ်းလၢႆလၢႆဢႃႉ။ ပိူၼ်ႈဝႃႈ မိူင်းႁဝ်းၼႆႉ တေပဵၼ်မိူင်းသထေးလူင်ဢႃႉ။ ပေႃးဝႃႈ ၽုၵ်ႇမၼ်းႁႂ်ႈၶၢႆၵေႃႈလႆႈ၊ ၽုၵ်ႇၽိူၵ်ႇႁႂ်ႈၶၢႆၵေႃႈလႆႈ၊ ၽုၵ်ႇၶဝ်ႈၶႄႇၶၢႆၵေႃႈလႆႈ၊ ၽုၵ်ႇဢႃႇလူးၶၢႆ၊ ၽုၵ်ႇထူဝ်ႇလိၼ်ၶၢႆၵေႃႈလႆႈၼႃႇ။ ပိူၼ်ႈဝႃႈ လိၼ်ပဵၼ်ၶမ်းၼႆ ပွင်ႇဝႃႈၸိူင်ႉၼၼ်ၵူၺ်း၊ ပွင်ႇဝႃႈ ႁဝ်းၽုၵ်ႇသင်ၵေႃႈ လႆႈၶၢႆၵူႈမဵဝ်းဢႃႉ ၼႃႇ။ လူဝ်ႇႁဝ်းၵႆႉၵူၺ်း။ မိူင်းႁဝ်းၼႆႉ မီးႁၵ်ႉၵၼ်ၼႃႇ၊ မီးၸၢဝ်းၶိူဝ်းၼမ်ၼႃႇ၊ ၵူၺ်းၵႃႈ ႁၵ်ႉၵၼ်ၼႃႇ။ မီးတႆး မီးမၢၼ်ႈ မီးပီႈၼွင်ႉပဢူဝ်း ပီႈၼွင်ႉၶႄႇ ပီႈၼွင်ႉတွင်ႇလိူဝ်း ပီႈၼွင်ႉယၢင်း ႁၵ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇၽိတ်းၵၼ်ႁႂ်ႈပွၵ်ႈ။ လႃႇၵေႃႈဢမ်ႇလႃႇၵၼ် ၽိတ်းၵေႃႈဢမ်ႇၽိတ်းၵၼ် ႁၵ်ႉၵၼ်တႃႇသေႇ ၵျေႃႇၼႃႇၶႃႈ ၵျေႃႇၼႃႇ။ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃယူႇၸွမ်းၵၼ် ၸဝ်ႈဝၢၼ်ႈၸဝ်ႈမိူင်းလီ ၸဝ်ႈပိူင်ႇၼမ်ႉငမ်းလိၼ်လီ ယင်းဢမ်ႇမီးပၼ်ႁႃသင်ၶႃႈ ယူႇၸွမ်းၵၼ်မႃး ၸူဝ်ႈတႃႇသေႇ။ ထုင်ႉသၢမ်လေႃး ၵဵင်းတွင်းၼေႃႈ။ 097 978 3032 ၼႃႇ။ ဢၼ်ၼႆႉတႄႉ ႁႃမႂ်ႇၶႃႈ။ ထုင်ႉသၢမ်လေႃး ၵဵင်းတွင်း ႁႃမႂ်ႇၶႃႈ။ ပေႃးဝႃႈမီး 30 ပေႃးမီး 30 ၼႆႉ မၼ်းမၵ်းမီးၶႃႈၼေႃႈ။ သူၸဝ်ႈမႃးႁႃငိုၼ်း ႁႂ်ႈသူၸဝ်ႈပဵၼ်ၵူၼ်းမီး ႁႂ်ႈလႆႈမီးငိုၼ်းၼမ်ၼမ် ၵေႃႈလိူၵ်ႈၸႂ်ႉဢၼ်လီလီမၼ်းၶႃႈၼေႃႈ။ လိူၵ်ႈၸႂ်ႉဢၼ်လီမၼ်းၶႃႈ။ ၵမ်းၼႆႉ တူၺ်းထႅင်ႈၵေႃႉ 089 148 6024 ၼေႃႈ။ ဢၼ်ၼႆႉၵေႃႈ 602 ၼႃႇၶႃႈ။ မၼ်းပႆႇၶႅမ်ႉၶႃႈ။ ႁႃမႂ်ႇၶႃႈ။ ဢေႃႈ ယူႇထုင်ႉယႃႈၶၼ်းဝၢၼ် ဝဵင်းလင်ၶိူဝ်းၶႃႈ။ မိူဝ်ႈႁဝ်းၶႃႈၵေႃႈလိူၵ်ႈၼႆႉ မႄႈႁဝ်းၶဝ် ပေႃႈၶဝ်မႃးသိုဝ်ႉမၢၵ်ႇမူႉၼႃႇ သိုဝ်ႉပူႉ မိူဝ်းပဵၼ်ၵူၺ် ပဵၼ်ၵူၺ်ဢႃႉ။ မၢၵ်ႇဢုၼ်ၼႆႉၵေႃႈ ပိူၼ်ႈမႃးသိုဝ်ႉလင်ၶိူဝ်းမိူဝ်းၶၢႆဢႃႉ။ ပၢင်လူင်ၼႆႉ မၼ်းၽုၵ်ႇ တူၼ်ႈမၢၵ်ႇဢုၼ်မီး ပိူၼ်ႈမႃးသိုဝ်ႉလင်ၶိူဝ်းမိူဝ်းၶၢႆဢႃႉ။ မၢၵ်ႇဢုၼ်ႁေ ဝႂ်ပူႉႁေ ယႃႈလႅင်ႁေ လင်ၶိူဝ်းယႃႈၶၼ်းဝၢၼ် မေႃၵႂၢမ်းလူင်ၸၢႆးထီးသႅင် ႁွင်ႉဝၢၵ်ႇဝႆႉ ဝဵင်းလင်ၶိူဝ်းယႃႈၶၼ်းဝၢၼ် ဝဵင်းလင်ၶိူဝ်းၼႆႉ မိူဝ်းၼႃႈမႃး တေပဵၼ်မိူင်းလူင်ဢႃႉ ၼႃႇ ထုင်ႉၵႂၢင်ႈ ၼမ်ႉတဵင်းၵေႃႈယႂ်ႇ ပေႃးပၢႆးမၢၵ်ႈမီး ၶိုၼ်ႈယႂ်ႇမႃးသုင်မႃး ပေႃးၼႆ ၵူၼ်းၵိုၼ်းၼႃႇ ၵူၼ်းၵိုၼ်းငိုၼ်းၶွၼ်ႈ မိူၼ်မိူင်းၵဵင်းမႆႇၼႆႉ မိူင်းၵဵင်းမႆႇၼႆႉၵေႃႈ မီးၼမ်ႉပိင်း ယူႇၼႂ်းၵၢင်မိူင်း ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးလီ ၵႃႉၶၢႆလီ ၵူၼ်းမႃးယူႇၼမ် ပေႃးၵူၼ်းမႃးယူႇၼမ်မႃးၵေႃႈ ဝၢၼ်ႈမိူင်း ႁိူဝ်ႈႁိူင်း ၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် ၵူၼ်းၵေႃႈမႃးၶွၼ်ႈၵၼ်ယူႇၼမ်။ မိူင်းတႆးႁဝ်းၵေႃႈမိူၼ်ၼၼ် ၼႂ်းၵႃႈၼႃႈၼႆႉ တေၵတ်းယဵၼ်တိၵ်းတိၵ်းဢႃႉ။ ပီႈၼွင်ႉမၢၼ်ႈၵေႃႈၸႂ်လီ ပီႈၼွင်ႉတႆးၵေႃႈၸႂ်လီ ပီႈၼွင်ႉၸၢဝ်းၶိူဝ်းၵေႃႈၸႂ်လီ ယူႇၸွမ်းၵၼ် မိူၼ်ၼင်ႇမိူင်းထႆးၼႆႉ ႁၵ်ႉၵၼ် ႁၵ်ႉၵၼ် ဢီးလူၵၼ် မီးမဵတ်ႉတႃႇတြႃးတေႃႇၵၼ်။ ႁဝ်းပဵၼ်ၵူၼ်းမိူၼ်ၵၼ် ၵိူတ်ႇမႃးၸႂ်ႉလူမ်းႁၢႆၸႂ် ၶဝ်ႈဢွၵ်ႇ ၶဝ်ႈဢွၵ်ႇ ၵိူတ်ႇ ၵႄႇ ထဝ်ႈ တၢႆ မိူၼ်ၵၼ်ၵူႈၵေႃႉ။ ၵိူတ်ႇ ယႂ်ႇ ထဝ်ႈ တၢႆ မိူၼ်ၵၼ်ၵူႈၵေႃႉ။ ၵႃႈၸူဝ်ႈပႆႇတၢႆၼႆႉ ၵိူတ်ႇမႃးၵေႃႈ ႁႂ်ႈလႆႈမီးသၢႆၸႂ်ၶျၢမ်းသႃႇ ၵႂႃႇတၢင်းလႂ်ၵေႃႈ ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် မီးတၢင်းၵတ်းယဵၼ် လွတ်ႈၽေးၶဵၼ် ႁႂ်ႈမေႃယူႇမေႃသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ် မိူၼ်ၼင်ႇမိူင်းထႆးၼႆႉ မၼ်းၶဵင်ႇၵမ်ႇၽႃႇ ၵူၼ်းႁဝ်းၼႆႉ 100 ပီပၢႆပၢႆၵေႃႈ တၢႆၶိုၼ်းဢႃႉ ၵေႃႈပဵၼ်လိၼ်ၶိုၼ်းဢႃႉ။ ဢၼ်တီႈၶဵင်ႇၵမ်ႇၽႃႇၼႆႉ မီးသင်ၼႆ မီးသွင်မဵဝ်းဢႃႉ။ ဢၼ်ၶဵင်ႇၵမ်ႇၽႃႇၼႆႉ မီးသင်ဢႃႉၼႆ မီးၼမ်ႉ။ မႄႈၼမ်ႉၼႆႉ လႆယူႇတႃႇသေႇၼႆႉ ယူႇၶဵင်ႇၵမ်ႇၽႃႇၼႆႉ။ ထႅင်ႈမဵဝ်းသမ်ႉပဵၼ်လွႆ လွႆဢၼ်တင်ႈတူၵ်းသုၵ်းၼၼ်ႉ ယူႇၶဵင်ႇၵမ်ႇၽႃႇၼႆႉ မၼ်းၵႂႃႇလႂ်ၶႃႈ။ တၢႆၵေႃႈဢမ်ႇတၢႆ ၸိူမ်းၵေႃႈဢမ်ႇၸိူမ်း လွႆၼႆႉၼႃႇ။ ၵႂၢမ်းၶႄႇၼႆႉ ပဵၼ်ဝႃႈၼၼ်ၼႃႇ။ ဢၼ်ယူႇၶဵင်ႇၵမ်ႇၽႃႇၼႆႉ မီးမႄႈၼမ်ႉႁေ တင်းလွႆၵူၺ်းၼႃႇ။ ပေႃးဝႃႈၵူၼ်းၼႆႉတႄႉ ဢမ်ႇဝႃႈၵူၼ်း ဢမ်ႇဝႃႈသတ်းၶႃႈ ၵိူတ်ႇ ၵႄႇ ထဝ်ႈ တၢႆၼႆႉ မိူၼ်ၵၼ်ၵူႈၵေႃႉ။ ပေႃးၵိူတ်ႇယဝ်ႉၵေႃႈယႂ်ႇ ပေႃးယႂ်ႇၵေႃႈထဝ်ႈ ပေႃးထဝ်ႈၵေႃႈၶိုၼ်းတၢႆၼႆႉ။ လူဝ်ႇမေႃႁၵ်ႉၵၼ် ယႃႇပေဝႃႈႁင်းၵၼ် ယႃႇပေလႃႇၵၼ် ယႃႇပေသႄႉ ယႃႇပေၼႄးၵၼ် ႁႂ်ႈမေႃႁၵ်ႉၵၼ် ႁႃၵိၼ်ႁႃယမ်ႉ ႁင်းၽႂ်ႁင်းမၼ်း တင်ႈဢူၵ်းတင်ႈၸႂ် ႁႃငိုၼ်းႁႃၶမ်း မီးၼမ်ၵေႃႈလႆႈၵိၼ် လႆႈၵိၼ်လိူင်ႇၼႃႇ လႆႈလူႇလိူင်ႇ လႆႈၼုင်ႈလိူင်ႇ မီးႁိူၼ်းၶႅမ်ႉ မီးၵႃးၶႅမ်ႉ မီးၸႂ်ၵျေႃႇသိူဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇဝူၼ်ႉဢဝ်လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈၵတ်းယဵၼ် ဢၼ်ယူႇဢွမ်ႇလွမ်ႉၽွမ်ႉၵၼ်ၼႆႉၼႃႇ မႃးပဵၼ်တူဝ်တင်ႈ ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇၼႃႇ။ ပေႃးႁဝ်းမေႃႁၵ်ႉၵၼ် ႁဝ်းလူဝ်ႇႁၵ်ႉၵၼ် ၽွမ်ႉၵၼ်ၼႃႇ။ မၼ်းယူႇတီႈသူပ်းႁဝ်းၼႆႉလႄႈ။ လၢပ်ႇၼႆႉ ပိူၼ်ႈၵူဝ်ဝႃႈ လၢပ်ႇၼႆႉ ၽၢႆၵႆၵေႃႈ ဝႃႈၵူၼ်းဢဝ်မႃးၽၼ်းၼႆႉ မၼ်းတူၺ်းၵူၼ်းလႄႈ မၼ်းယူႇၶွင်မၼ်းၵူၺ်း။ ၵူၺ်းၵႃႈ လိၼ်ႉၵူၼ်းၼႆႉ လိၼ်ႉၵူၼ်းၼႆႉ မၼ်းၽၢႆၼႃႇလိူဝ်လၢပ်ႇ ၽၢႆၼႃႇလိူဝ် ၽၢႆလိူဝ်ႁွၵ်ႇ ၽၢႆလိူဝ်ပိူၼ်ႈဢဝ်လိၼ်ႉၼႆႉ လိၼ်ႉၼႆႉ ၽၢႆလိူဝ်လႅဝ်းၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေလၢတ်ႈၵႂၢမ်းတီႈမၼ်းဢမ်ႇမီးဢၵျူဝ်း ယႃႇပေလၢတ်ႈၵႂၢမ်းတိူဝ်ႉၸႂ်ပိူၼ်ႈ ၵူဝ်ပဵၼ်ၽေးတေႃႇႁဝ်း။ တေလၢတ်ႈသင်ၵေႃႈ ဝူၼ်ႉလီလီ ယႃႇပေလၢတ်ႈ မၼ်းဢမ်ႇၸႂ်ႈတီႈမၼ်းလၢတ်ႈ မၼ်းဢမ်ႇၸႂ်ႈၶိင်ႇမၼ်းလၢတ်ႈ ယႃႇပေလၢတ်ႈ။ ဢဝ်တၢင်းႁူႉမႃးသင်ႇသွၼ်ၵၼ် တၢင်းႁူႉၶႅမ်ႉၶႅမ်ႉ မိူၼ်ၼင်ႇ မိူင်းဢင်းၵိတ်ႉၼႆႉ ပိူၼ်ႈႁွင်ႉ ဢႃႇလဵၵ်ႉသၼ်ႇတိူဝ်ႇ ၵူၼ်းၵျႃႉ၊ ၼႃႇပူဝ်ႇလီႇယၼ်ႇ ၵူၼ်းၵျႃႉ။ မိူင်းဝႅတ်ႉၼၢမ်းၼႆႉ ပိူၼ်ႈႁွင်ႉ ၸဝ်ႈႁူဝ်ႇၶီႇမိၼ်း ၵူၼ်းၵျႃႉ။ မိူင်းၶႄႇ ပိူၼ်ႈႁွင်ႉ ၸဝ်ႈမေႃႇၸီႇတုင်းၼႃႇ ၵူၼ်းၵျႃႉ။ သုၼ်းၸိုဝ်ႇ ၶူင်ပဵင်း ၵူၼ်းၵျႃႉ။ ၵူၼ်းၵျႃႉ ၵူၼ်းမီးတၢင်းႁူႉ ပိူၼ်ႈဢဝ်ၵႂၢမ်းလီၼႆႉ မႃးသင်ႇသွၼ်ၵူၼ်းမိူင်း ပိူၼ်ႈမႃးဢၢၼ်ႇပဵၼ်ႁဵင်ႁဵင်ပီ။ ၵူၼ်းဢၢၼ်ႇလၢၼ်ႉမၼ်းၼႃႇ ဢၢၼ်ႇပဵၼ်ႁဵင်ႁဵင်လၢၼ်ႉၼႃႇ ယုမ်ႇယမ်ႁဵတ်းၸွမ်းၵႂၢမ်းသင်ႇသွၼ်ၶဝ်ၸဝ်ႈ ၸင်ႇဝႃႈ ဝၢၼ်ႈမိူင်းၶိုၼ်ႈယႂ်ႇ ဝၢၼ်ႈမိူင်းၵတ်းယဵၼ် ဢမ်ႇမီးၽေး ဢမ်ႇမီးၶဵၼ်သင်ၼႃႇ။ ပေႃးႁဝ်းဢဝ်လွင်ႈလီမႃးသင်ႇသွၼ်ၵၼ်ၼႆႉ ၵူၼ်းၵူႈၵေႃႉ ပေႃးလႆႈထွမ်ႇ တေမီးတၢင်းႁူႉမႃး၊ ၵူၼ်းၵူႈၵေႃႉ ပေႃးလႆႈထွမ်ႇ တေမီးၸႂ်လွင်ႈႁၵ်ႉၵၼ် ၽွမ်ႉၵၼ် မေႃယိူၼ်ႉၵၼ်ႈတေႃႇၵၼ် မေႃပွႆႇဝၢင်းၶႂၢင်းပၼ်ၵၼ်ၼႃႇ။ ဢဝ်လွင်ႈလီၼႆႉ မႃးဢုပ်ႇၼႄၵၼ်ၼမ်ၼမ်၊ ဢဝ်လွင်ႈလီမႃးႁေႃးၼႄၵၼ်ၼမ်ၼမ်ၼႃႇ။ မဵဝ်းဢမ်ႇလီၼၼ်ႉ ယႃႇပေႁေႃး ယႃႇပေလၢတ်ႈ၊ မၼ်းတေပဵၼ်ၽေးတေႃႇၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း။ ၵူၼ်းယူႇသဝ်းမိူင်းလဵဝ်ၵၼ် တေဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် ၸိူဝ်းၼၼ်ႉ ယႃႇပေလၢတ်ႈလႃးလႃး။ ႁဝ်းလူဝ်ႇလၢတ်ႈလွင်ႈႁၵ်ႉၵၼ် ၽွမ်ႉၵၼ် ယူႇၸွမ်းၵၼ် ၵျေႃႇၵျေႃႇသိူဝ်းသိူဝ်း။ မိူၼ်ၼင်ႇႁဝ်းမႃးယူႇမိူင်းထႆးၼႆႉ မိူင်းထႆးၼႆႉ မီးလၢၼ်ႉၵႂႃႇ 70 ပၢႆၵၼ်ၼႃႇ၊ ပိူၼ်ႈယူႇၸွမ်းၵၼ် ၵျေႃႇၼႃႇ ၵျေႃႇၼႃႇ၊ ပိူၼ်ႈမေႃႁၵ်ႉၵၼ် ပိူၼ်ႈမေႃၽွမ်ႉၵၼ် ပိူၼ်ႈမေႃဢီးလူၵၼ် ပိူၼ်ႈမေႃၸွႆႈထႅမ်ၵၼ် ပဵၼ်ၵူၼ်းမီးတၢင်းႁူႉ ၵူၼ်းမီးၼမ်ႉၸႂ်လီၼႃႇ။ တၢင်းႁူႉၼႆႉ ပိင်ႇၺႃႇၼႆႉ ဢယေးယႂ်ႇ လမ်ႇလွင်ႈတႄႉတႄႉ၊ လူဝ်ႇႁႃၼမ်ၼမ် လူဝ်ႇႁဵၼ်းၼမ်ၼမ် လူဝ်ႇၽိုၵ်းၼမ်ၼမ် ၽိုၵ်းႁႂ်ႈမီးတၢင်းႁူႉ ႁႂ်ႈမေႃလၢတ်ႈၼႃႇ မေႃလၢတ်ႈမေႃဢုပ်ႇ ႁႂ်ႈၵူၼ်းလုၵ်ႈလုၵ်ႈလၢၼ်လၢၼ် မႃးတၢင်းလင် ပေႃးလႆႈၵဵပ်းဢဝ်ပဵၼ်ၸႂ်ႉပၼ်လီ ၸႂ်ႉၵႂႃႇပဵၼ်ၽွၼ်းလီ ၸႂ်ႉပဵၼ်ၵႂၢမ်းသင်ႇၵႂၢမ်းသွၼ် ႁႂ်ႈပဵၼ်တူဝ်ယၢင်ႇတီႈလီ ပဵၼ်ၵူၼ်းႁႂ်ႈပဵၼ်တူဝ်ယၢင်ႇတီႈလီၶွင်ပိူၼ်ႈ ႁႂ်ႈပိူၼ်ႈယိူင်ႈဢၼ်လီႁဝ်း ႁႂ်ႈပိူၼ်ႈၵဵပ်းဢၼ်လီႁဝ်း လႆႈၸႂ်ႉတိုဝ်းၵႂႃႇဝၼ်းတႃႇမိူဝ်းၼႃႈၼေႃႈ။ ႁႂ်ႈၶိုတ်းၵၢပ်ႈၶိုတ်းပၢၼ် မိူၼ်ၼင်ႇပၢႆးဝူၼ်ႉၵူၼ်းၵျႃႉ ၼႂ်းပၢၼ်ၽြႃးပဵၼ်ၸဝ်ႈၼၼ်ႉ မိူင်းဢင်းၵိတ်ႉၵေႃႈ မီးၵူၼ်းၵျႃႉၵိူတ်ႇၶိုၼ်ႈၵေႃႉၼိုင်ႈ၊ ၼႂ်းမိူင်းဢိၼ်းတီးယႃးၵေႃႈ မီးၵိူတ်ႇၶိုၼ်ႈ မိူၼ်ၼင်ႇၽြႃးပဵၼ်ၸဝ်ႈႁဝ်း၊ ၼႂ်းမိူင်းၶႄႇၵေႃႈမီးၼႃႇ။ သုၼ်ႇၸိုဝ်ႇၼႆႉ ၵိူတ်ႇပၢၼ်ၽြႃးပဵၼ်ၸဝ်ႈၵမ်းလဵဝ် ပဵၼ်ၵူၼ်းမီးတၢင်းႁူႉ။ ၵႂၢမ်းသွၼ်ၶဝ်ၸဝ်ႈၼႆႉ ပူၼ်ႉမႃးလၢႆႁဵင်ပီဢႃႉ 2000 ပီပၢႆဢႃႉ တိုၵ်ႉၶိုတ်းၵၢပ်ႈၶိုတ်းပၢၼ် တိုၵ်ႉဢဝ်မႃးၸႂ်ႉပဵၼ်ၽွၼ်းလီလႆႈ။ ပေႃးၽႂ်မေႃၶႆႈ ၶႆႈလွင်ႈသုၼ်ႇၸိုဝ်ႇၼႄၵၼ်လႃႈ၊ ပေႃးၽႂ်မေႃဢုပ်ႇ ဢုပ်ႇလွင်ႈသုၼ်ႇၸိုဝ်ႇၼႄၵၼ်လႃႈ။ မၼ်းပဵၼ်တၢင်းႁူႉဢၼ်လီၼႃႇ။ သုၼ်ႇၸိုဝ်ႇ ပူၼ်ႉမႃးပဵၼ် 2000 ၵႂႃႇပီဢႃႉ 2000 ပီပၢႆဢႃႉ ပဵၼ်ၵႂၢမ်းသွၼ် သွၼ်ႁႂ်ႈၵူၼ်းႁဝ်းမီးတၢင်းႁူႉ ၸိုဝ်ႈသုၼ်ႇၸိုဝ်ႇ။ ၵမ်းၼႆႉ ပၢၼ်မႃးထႅင်ႈ ၸိုဝ်ႈဝႃႈ ၶူင်ပဵင်း ပဵၼ်ၵူၼ်းမီးတၢင်းႁူႉထႅင်ႈ သမ်ႉမီးမႃးထႅင်ႈ။ ဢဝ်တၢင်းႁူႉၶဝ်ၸဝ်ႈၼၼ်ႉၼႃႇ မႃးပိၼ်ႇပဵၼ်ၵႂၢမ်းတႆးႁဝ်းႁေ ႁေႃးၼႄၵၼ်ၼမ်ၼမ် လၢတ်ႈၼႄၵၼ်ၼမ်ၼမ် ဢုပ်ႇၼႄၵၼ်ၼမ်ၼမ်ၼႃႇ။ ပေႃးဢုပ်ႇၵူႈဝၼ်းၵူႈဝၼ်းၼႆႉ ၵူၼ်းထွမ်ႇၵေႃႈလႆႈတၢင်းႁူႉ။ ပေႃးႁဝ်းၶၢၼ်ႉဢုပ်ႇ ႁဝ်းၵေႃႈဢမ်ႇမီးတၢင်းႁူႉ။ မၼ်းမိူၼ်လၢၼ်ႉဢၼ်ပိူၼ်ႈၶၢႆတၢင်းၵိၼ်ၼၼ်ႉၼႃႇ။ လၢၼ်ႉပိူၼ်ႈၶၢႆတၢင်းၵိၼ် မီးၵူႈမဵဝ်းဢႃႉ၊ သူမ်ႈၵေႃႈမီး၊ ၽဵတ်းၵေႃႈမီး၊ ၶူမ်ၵေႃႈမီး။ ၽၢတ်ႇၵေႃႈမီး ၸဵမ်းၵေႃႈမီး ပိူၼ်ႈႁဵတ်းတၢင်းၶၢႆၼၼ်ႉ ႁဝ်းလူဝ်ႇလိူၵ်ႈၵိၼ်ၼႃႇ။ ၵိၼ်ႁဝ်းၵဵၵ်ႉၸိူင်ႉႁိုဝ်ၵေႃႈ ႁဝ်းလိူၵ်ႈၵိၼ်ၸိူင်ႉၼၼ်။ ၶၢဝ်ႇဢၼ်ႁဝ်းဢုပ်ႇၵၼ်ၼႆႉၵေႃႈ ႁဝ်းလူဝ်ႇဢဝ်တၢင်းႁူႉမႃးဢုပ်ႇ။ တၢင်းႁူႉလွင်ႈႁၵ်ႉၵၼ် လွင်ႈၽွမ်ႉၵၼ် လွင်ႈမေႃယူႇမေႃသဝ်း လွင်ႈမေႃႁဵတ်းမေႃသၢင်ႈ လွင်ႈမေႃၶိုင်မေႃပွင် လွင်ႈမေႃပူၵ်းပွင်တီႈယူႇတီႈသဝ်းဝၢၼ်ႈၼႃး လွင်ႈၽုၵ်ႇသွမ်ႈ လွင်ႈလဵင်ႉလူတူဝ်သတ်း လွင်ႈႁဵတ်းၵုၼ်ႇၵႃႉၶူဝ်းၶၢႆဢွၵ်ႇမႃး ဢၼ်လႂ်လီၵေႃႈ ဢဝ်မႃးလၢတ်ႈၼမ်ၼမ်ၼႃႇ။ ဢဝ်မႃးလၢတ်ႈလွင်ႈတၢင်းၶိုၼ်ႈယႂ်ႇမႂ်ႇသုင်ၼႆႉလႄႈလီ ႁႂ်ႈပဵၼ်တွၼ်ႈတႃႇၶိုၼ်ႈယႂ်ႇမႂ်ႇသုင်။ ၵူၼ်းႁဝ်းၵူႈၸၢဝ်းၶိူဝ်း ယူႇၼႂ်းၵမ်ႇၽႃႇဢၼ်လဵဝ်ၵၼ် ဢၼ်ပိူၼ်ႈႁဵတ်းသင်လႆႈၶိုၼ်ႈယႂ်ႇယဝ်ႉ ႁဝ်းၵေႃႈၵဵပ်းဢဝ်ပိူၼ်ႈမႃး။ ဢေႃႈ ပိူၼ်ႈႁဵတ်းၼႆၶိုၼ်ႈယႂ်ႇ ႁဝ်းၵေႃႈဢဝ်မႃးပိၼ်ႇပဵၼ်ၵႂၢမ်းတႆးႁဝ်း ၶိုၼ်းလၢတ်ႈၼႄၵၼ်။ ယႃႇပေယူႇလၢႆ ဢဝ်တၢင်းႁူႉ ဢၼ်သူၸဝ်ႈႁူႉၼၼ်ႉ မႃးလၢတ်ႈၼႄပီႈၼွင်ႉႁဝ်းၶိုၼ်းၼႃႇ။ ဢဝ်မႃးလွင်ႈလီပိူၼ်ႈ ၵဵပ်းမႃးလွင်ႈလီပိူၼ်ႈ မႃးၶႆႈၼႄၵၼ်ၶိုၼ်းၼႃႇ။ ပေႃးႁဝ်းဢမ်ႇမီးၵူၼ်းၶႆႈၼႄ ၵူၼ်းမၢင်ၵေႃႉၼႆႉ ၶဝ်ဢမ်ႇမီးတႃႇတေလႆႈႁၼ်လႆႈႁူႉ ၸိူင်ႉၼင်ႇႁဝ်းႁူႉ။ ႁဝ်းသမ်ႉလႆႈႁူႉႁၼ်ဢဝ်ၼႆ ႁဝ်းလူဝ်ႇဢဝ်ၶိုၼ်းမႃးၶႆႈၼႄပီႈၼွင်ႉႁဝ်း ႁႂ်ႈၶဝ်လႆႈႁူႉမိူၼ်ႁဝ်း။ တၢင်းႁူႉလီလီၼႃႇ ဢၼ်ၶႃႈဝႃႈၼႆႉ သုၼ်ႇၸိုဝ်ႈၼႃႇ သင်ႇသွၼ်ၵူၼ်းၶႅမ်ႉၼႃႇ ၸိုဝ်ႈဝႃႈသုၼ်ႇၸိုဝ်ႈ။ သူၸဝ်ႈၶဝ်ႈၵႂႃႇတူၺ်းလႄႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ သုၼ်ႇၸိုဝ်ႈၼႆႉၼႃႇ သုၼ်ႇၸိုဝ်ႈၼႃႇ။ တူၺ်းႁေႃးမၢႆၽူင်းမၢႆၸၢၵ်ႈ လၢတ်ႈပၼ်ပေႃႈမႄႈပီႈၼွင်ႉႁဝ်းၵမ်းၵွၼ်ႇၼႃႇ 093 191 9306 ၼႃႇ။ ဢၼ်ၼႆႉႁႃမႂ်ႇၼႃႇ မၼ်းမီး 31 လႄႈ 06 လႄႈၵေႃႈ 30 ဢၼ်ၼႆႉပိူၼ်ႈဢဝ်။ ၵႃႈၼႆႉတူၺ်းထႅင်ႈၵေႃႈ 094 475 88475 ဢၼ်ၼႆႉလီၶႃႈ လီယဝ်ႉၶႃႈ လီယဝ်ႉၶႃႈ ၶႅမ်ႉယဝ်ႉၶႃႈ။ 094 531 43889။ မၼ်းပႃးတူဝ်ငိုၼ်းႁႂ်ႈတူဝ်ၼႆႉ ဢဝ်ပႅတ်ႈႁႂ်ႈလႄႈ ႁႃမႂ်ႇ ယဝ်ႉၵေႃႈ မၼ်းၶႅမ်ႉၸွမ်း ပေႃးလိူမ်ႈမီးငိုၼ်း ၸွမ်းမၼ်းၶႅမ်ႉ။ 094 040 75237 ဢၼ်ၼၼ်ႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၶႃႈၼေႃႈ။ ပေႃးသူၸဝ်ႈယူႇလၢင်းၶိူဝ်းၵေႃႈ ၵႂႃႇသိုဝ်ႉတွင်ႇၵျီးပုၼ်ႉၼႃႇ။ တွင်ႇၵျီးမီးဢၼ်ၶႅမ်ႉဢိူဝ်ႈ လုင်းသြႃႇတိုၵ်ႉမိူဝ်းလႄႇမႃးၵူၺ်း။ တွင်ႇၵျီးၼႆႉမီးဢိူဝ်ႈ ၼမ်ႇပၢတ်ႈၽူင်းၶႅမ်ႉၶႅမ်ႉမီးဢိူဝ်ႈ။ ၵူၺ်းၵႃႈ ငိုၼ်းမၢၼ်ႈၼႆႉ ၵႃႈၶဝ်ၼႃႇ ဢၼ်သႅၼ်ၼႆႉၼႆႉ 200,000 ပၢႆပုၼ်ႉၼႆႉၼႃႇ ငိုၼ်းမၢၼ်ႈၼႆႉ 200,000 ပၢႆ။ ၵႃႈဝႆႉၵေႃႈ ဢၼ်သႅၼ်ၶႃႈ ၼႃႇ ၵႃႈဝႆႉၵေႃႈ တႄႉဝႃႈ ၵႃႈၵွင်လီ ၼႃႇ ၵႃႈၵွင်လီ ၶွင်လီ ဢမ်ႇပေႃး ၶွင်ပေႃး ဢမ်ႇလီ ၼႆႉ ပိူၼ်ႈဝႃႈၼၼ်ၼႃႇ။ လီတေႃႇလီ ၽၵ်းၵီႈႁွမ် သႂ်ႇၼိူဝ်ႉသႃႇ လႅပ်ႈၵၼ်ၼႃႇ။ လီတေႃႇလီ ၽၵ်းၵီႈႁွမ် သႂ်ႇၼိူဝ်ႉသႃႇ။ ၸႃႉတေႃႇၸႃႉ မၢၵ်ႇၼႃႉၶူမ် ၵပ်းၶဝ်ႈယဵၼ်။ ၶဝ်ႈယဵၼ်မိူဝ်ႈဝႃး သမ်ႉမႃးၵိၼ်ၵပ်းမၢၵ်ႇၼႃႉ ပေႃးၼႆ ဢလူဝ်းလူဝ်းလူဝ်း ပေႃးလႆႈၶဝ်ႈၵတ်း သမ်ႉၺႃးမၢၵ်ႇၼႃႉၶူမ်ၶူမ်ထႅင်ႈၼႆ ၵိၼ်ယၢပ်ႇဢႃႉၼေႃႈ ၵိၼ်ယၢပ်ႇဢႃႉ။ မႃး ၶေႃႈၵႂၢမ်းဢၼ်ပီႈၼွင်ႉသူင်ႇမႃး ႁႂ်ႈဢၢၼ်ႇၼႆႉ တူၺ်းထႅင်ႈၵွၼ်ႇ မီးဢၼ်လႂ်ၶႅမ်ႉၶႅမ်ႉ။ ၵေႃႉၼႆႉသူင်ႇမႃးၼႆႉ ၶႅမ်ႉဢႃႉ ႁေႃးတူၺ်းၵမ်းၼႆႉ 099 067 5317 ဢၼ်ၼႆႉ ပႆႇလီၶႃႈ ႁႃမႂ်ႇၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵေႃႉၼႆႉသူင်ႇမႃး ႁႂ်ႈႁေႃးပၼ်ၶႅမ်ႉၶႅမ်ႉ ၶႅမ်ႉဢႃႉ။ ပေႃးႁၵ်ႉလိၵ်ႈၵေႃႈ ၶိူဝ်းႁူင်၊ ပေႃးသူင်လိၵ်ႈၵေႃႈ ၶိူဝ်းႁိူဝ်ႈႁိူင်း၊ ပေႃးလိၵ်ႈႁိူဝ်ႈႁိူင်းၵေႃႈ မိူင်းၶိုၼ်ႈယႂ်ႇ၊ ပေႃးလိၵ်ႈသႂ်မႂ်ႇၵေႃႈ ၶိူဝ်းၶိုၼ်ႈသုင်။ ဢၼ်ဝႃႈၼၼ်ႉယဝ်ႉ ပီႈၼွင်ႉၶႄႇ မီးၽိင်ႈထုင်းဢၼ်လီ ၵႂႃႇယူႇမိူင်းလႂ်ၵေႃႈ ၶဝ်တႅမ်ႈလိၵ်ႈၶႄႇ ၶဝ်ၸႂ်ႉတိုဝ်းလိၵ်ႈၶႄႇၶဝ်ၵူၺ်း။ ပီႈၼွင်ႉၶႄႇ မီးၽိင်ႈထုင်းဢၼ်လီ လီယိူင်ႈတႄႉတႄႉ။ ၵူၼ်းႁဝ်းၼႆႉ ပေႃးယိူင်ႈပီႈၼွင်ႉၶႄႇ သူၸဝ်ႈၸဵၼ်းၸႃးတူၺ်း ၵႂႃႇယူႇမိူင်းလႂ်ၵေႃႈယဝ်ႉ ဝႂ်ၵၢၼ်ၵႃႉၵေႃႈ ပဵၼ်တူဝ်လိၵ်ႈၶႄႇ၊ ဝႂ်သိုဝ်ႉၶၢႆၵေႃႈ ပဵၼ်တူဝ်လိၵ်ႈၶႄႇ၊ တီႈၽၵ်းတူႁိူၼ်းၵေႃႈ ပဵၼ်တူဝ်လိၵ်ႈၶႄႇ၊ တီႈၶဵင်ႇၸဝ်ႈၽြႃးၵေႃႈ ပဵၼ်တူဝ်လိၵ်ႈၶႄႇ၊ ပပ်ႉလိၵ်ႈၵေႃႈ ပဵၼ်လိၵ်ႈၶႄႇ၊ ၼႂ်းႁိူၼ်းၵေႃႈ မီးလိၵ်ႈၶႄႇ။ တူၺ်းၶႃႈလူး ၵူၼ်းၶိူဝ်းၶႄႇၶဝ် ပိူၼ်ႈတႄႉ ၶိုၼ်ႈယႂ်ႇမႂ်ႇသုင် တႄႉတႄႉ ၼႂ်းၵမ်ႇၽႃႇၼႆႉ။ ပီႈၼွင်ႉတႆးႁဝ်းၵေႃႈ လူဝ်ႇမေႃယိူင်ႈ ပီႈၼွင်ႉၶႄႇၶဝ်ဢေႃႈ။ ၶွင်လီ ပီႈၼွင်ႉၶႄႇၶဝ်ၼၼ်ႉ လီယိူင်ႈဢေႃႈ။ ပီႈၼွင်ႉတႆးႁဝ်း ပေႃးၽုၺ်ႇလၢၼ်ႉၵႃႉၶၢႆ ႁဵတ်းပၢႆးမၢၵ်ႈမီးၵေႃႈ ဝႂ်တိုတ်းငိုၼ်း လူဝ်ႇပဵၼ်လိၵ်ႈတႆးႁဝ်းဢေႃႈ။ ပေႃးပဵၼ်လိၵ်ႈတႆးႁဝ်းၸိုင် ပွင်ႇဝႃႈ ၸိူဝ်ႉၶိူဝ်းႁဝ်း ၶဝ်ႈၵႄႈပိူၼ်ႈလႆႈ ဢမ်ႇႁူင်ႈဢမ်ႇႁၢႆ။ တူၺ်းဢဝ်ပီႈၼွင်ႉၶႄႇလႄႈ ပိူၼ်ႈၵႂႃႇယူႇမိူင်းလႂ်ၵေႃႈ ပိူၼ်ႈတႅမ်ႈလိၵ်ႈၶႄႇ ဝႆႉတီႈႁူဝ်ၽၵ်းတူ၊ ပိူၼ်ႈတႅမ်ႈလိၵ်ႈၶႄႇ ဝႆႉတီႈၶဵင်ႇၸဝ်ႈၽြႃးပိူၼ်ႈ၊ ပိူၼ်ႈတႅမ်ႈပဵၼ်ပပ်ႉလိၵ်ႈၶႄႇ ဝႆႉၵိုၵ်းႁိူၼ်းပိူၼ်ႈၵူႈတီႈ ၵိုင်ႇတၢင်းၶိူဝ်းၶႄႇၶဝ် ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ၼႆႉလီဢၢမ်းတႄႉ ၼမ်ႉၸႂ် ပီႈၼွင်ႉၶႄႇ ႁဵတ်းၵၢၼ်ပၢႆးမၢၵ်ႈမီး ယဝ်ႉၵေႃႈ ႁၵ်ႉလိၵ်ႈလၢႆးၸွမ်း လီဢဝ်ၵုင်ႇမုၼ်တႄႉတႄႉၶႃႈ။ မႂ်ႇသုင်ၶႃႈ။ ၶႅမ်ႉမႃးၼႆႉ ၶႅမ်ႉမႃး။ ၶွပ်ႈၸႂ်ၶႃႈ တီႈသူင်ႇမႃးႁႂ်ႈဢၢၼ်ႇပၼ်ၶႃႈၼေႃႈ။ ၶွပ်ႈၸႂ်ၶႃႈ။ သူင်ႇမႃးႁႂ်ႈဢၢၼ်ႇပၼ် ၶႅမ်ႉမႃးၶႃႈ။ မၵ်ႉၵထၼႆႉ ၶႅမ်ႉၵျႃႉ။ မၵ်ႉၵထ မၵ်ႉၵထ ဢၼ်ၼႆႉ ၶႅမ်ႉၵျႃႉၼႃႇ။ မၵ်ႉၵထ မိူဝ်ႈၵွၼ်ႇပူၼ်ႉမႃး 400 ပီယဝ်ႉ ၸဝ်ႈၶူးမေႃလူင် ၶူးမေႃလိၵ်ႈတႆး တႅမ်ႈဝႆႉဝႃႈ ၶၢင်တႄႇ ၶႄႇလူင်းမိူင်းတႆး ၶၢင်တႄႇ ၶႄႇလူင်း ဝႃႉသၢၼ်ႇ မၢၼ်ႈႁႆႈ တႆးၶူဝ် ၵလႃးၶူႈလင်ငူၺ်း တူပ်းမိုဝ်းႁုၼ်ႉၼူဝ် ၼႆၶႃႈဢေႃႈ။ ၶႅမ်ႉတႄႉၼေႃႈ။ ၶႅမ်ႉတႄႉၶႃႈ။ ၵႂၢမ်းၶႅမ်ႉၶႅမ်ႉ ၵဵပ်းမႃးၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ဢဝ်တူဝ်မီးငိုၼ်းမႃးလၢတ်ႈၼႄၵၼ်ၼေႃႈ၊ ၼင်ႇႁိုဝ်တေႁူႉ တေတွင်း။ တူဝ်မီးငိုၼ်းၶႃႈ၊ တူဝ်မီးငိုၼ်းၵေႃႈ 2442၊ 2662၊ 2882၊ 2992။ ၵမ်းၼႆႉ တူဝ်သၢမ်၊ 3553၊ 3663၊ 3993။ ၵမ်းၼႆႉ တူဝ်သီႇ၊ 4114၊ 4224၊ 4554၊ 4664၊ 4994။ တူဝ်ႁႃႈ၊ 5115၊ 5445၊ 5335၊ 5225၊ 5665၊ 5995။ ၵမ်းၼႆႉ တူဝ်ႁူၵ်း၊ 6116၊ 6226၊ 6336၊ 6446၊ 6556၊ 6886၊ 6996။ ၵမ်းၼႆႉ တူဝ်ၸဵတ်း၊ 7447၊ 7887၊ 7997။ ၵမ်းၼႆႉ တူဝ်ပႅတ်ႇ၊ 8228၊ 8778၊ 8998။ ၵမ်းၼႆႉ တူဝ်ၵဝ်ႈ၊ 9119၊ 9229၊ 9339၊ 9449၊ 9559၊ 9669၊ 9779၊ 9889၊ 99 ၼေႃႈ။ တဵမ်ထူၼ်ႈၼၼ်ႉၼေႃႈ။ ပေႃးပဵၼ်တူဝ်ၼိုင်ႈၼႆၵေႃႈ 1551၊ 1661၊ 1441၊ 1991 ၼႃႇ။ ၵႃႈၼႆႉ တူဝ်မီးငိုၼ်း တူဝ်မီးငိုၼ်းၶႃႈၼေႃႈ။ ပေႃးဝႃႈၵႂႃႇႁႃသိုဝ်ႉၵေႃႈ သိုဝ်ႉတူဝ်မီးငိုၼ်းမၼ်းၼႃႇ ၼႃႇ။ တူဝ်မီးငိုၼ်း ဢၼ်တီႈယႃႇပေသိုဝ်ႉၼၼ်ႉ ဢၼ်တီႈပိူၼ်ႈႁၢမ်ႈသိုဝ်ႉၼၼ်ႉ သမ်ႉမီးယူႇႁူၵ်းၵူႈ ၼႃႇ။ ဢၼ်ၼႆႉႁၢမ်ႈၸႂ်ႉ ႁၢမ်ႈသိုဝ်ႉ ႁၢမ်ႈဢဝ် ႁၢမ်ႈယိပ်း ႁၢမ်ႈတိုဝ်း ပေႃးမီးၵေႃႈဢဝ်ပႅတ်ႈ။ ဢၼ်ၼႆႉ ဢၼ်တီႈပိူၼ်ႈဝႃႈယႃႇပေဢဝ်ၼႆႉ သမ်ႉမီးယူႇ တူဝ်တီႈလူဝ်ႇဝႄႈၼႆႉ ဢၼ်လူဝ်ႇဝႄႈၼႆႉ 1221၊ 1331၊ 1881 ၼႆႉဝႄႈ၊ 6776 ဝႄႈ ၼႃႇ ဝႄႈၵႆၵႆ ယႃႇပေဢဝ် ယႃႇပေၸႂ်ႉ ယႃႇပေတိုဝ်း။ 3773 ၵေႃႈဝႄႈ။ ၼႂ်းၸဵတ်းတူဝ်ၼၼ်ႉၼႃႇ ၸဵတ်းတူဝ်ႁႅင်းလီ တင်းမူတ်းမီး 10 တူဝ်။ ၸဵတ်းတူဝ်ၼၼ်ႉ ႁႅင်းၶႅမ်ႉၵူႈတူဝ်ၼႃႇ။ ၸဵတ်းတူဝ်ၼၼ်ႉ ႁႅင်းၶႅမ်ႉၵူႈတူဝ်။ ၸႂ်ႉတူၺ်း ပေႃးၸႂ်ႉတူၺ်းယဝ်ႉၵေႃႈ သတိတူၺ်း ၼႃႇ။ ၵူၼ်းၵူႈၵေႃႉၼႆႉ လူဝ်ႇသတိတူၺ်း။ ႁဝ်းၸႂ်ႉဝူဝ်းလေႃႉႁဝ်းၼၼ်ႉ ႁဝ်းၸႂ်ႉမႃးလၢႆပီ ႁဝ်းသတိတူၺ်း ဢၵျၢင်ႉပဵၼ်ၸိူင်ႉႁိုဝ် ႁဝ်းၵေႃႈႁူႉယူႇ။ ႁဝ်းၸႂ်ႉမႃႉၶီႇ ႁဝ်းၸႂ်ႉမႃးလၢႆပီ ဢၵျၢင်ႉပဵၼ်ၸိူင်ႉႁိုဝ် ႁဝ်းၵေႃႈႁူႉ။ ႁဝ်းႁဵတ်းၵေႃႉၵူၼ်း ႁဝ်းၵေႃႈတူၺ်းၸွမ်း ဢၵျၢင်ႉမၼ်းပဵၼ်ၸိူင်ႉႁိုဝ်၊ တၢင်းယၢမ်ႈမၼ်းပဵၼ်ၸိူင်ႉႁိုဝ်၊ တၢင်းၵဵၵ်ႈမၼ်းပဵၼ်ၸိူင်ႉႁိုဝ်၊ တၢင်းမၵ်ႉမၼ်းပဵၼ်ၸိူင်ႉႁိုဝ်၊ တၢင်းလၢတ်ႈမၼ်း တၢင်းႁဵတ်းမၼ်း တၢင်းသိုဝ်ႈယူဝ်းမၼ်းပဵၼ်ၸိူင်ႉႁိုဝ် ႁဝ်းၵေႃႈသတိတူၺ်းၸွမ်း ႁဝ်းၵေႃႈႁူႉ။ ၵူၼ်းႁဝ်းၼႆႉ မၼ်းမီးဢွၵ်းဢေႃ မီးပၢႆးဝူၼ်ႉ မီးသတိ ဝီႇရိယ မီးသတိ ပၺ်ႇၺႃႇ ၵူႈၵေႃႉၵူႈၵူၼ်း။ ႁဝ်းၸႂ်ႉဢီႈသင်ၵေႃႈ ႁဝ်းသတိတူၺ်းၸွမ်း။ ၼမ်ႇပၢတ်ႈၽူင်း ဢၼ်ႁဝ်းၸႂ်ႉၼႆႉ ႁဝ်းၵေႃႈပေႃးၸႂ်ႉ ႁဝ်းၵေႃႈမီးသတိတူၺ်းၸွမ်း ၼႃႇ၊ သတိတူၺ်းၸွမ်း။ ပေႃးမဵဝ်းလီၼႆႉ 3 လိူၼ် 6 လိူၼ်ၼႆႉ ႁၼ်ဢၵျူဝ်းဢႃႉ ပေႃးမဵဝ်းလီ။ ပေႃးႁဝ်းၸႂ်ႉ 3 လိူၼ် 6 လိူၼ် ပေႃးမၼ်းႁၼ်ဢၵျူဝ်းသင် ပွင်ႇဝႃႈ ဢမ်ႇလီ မၼ်းဢမ်ႇမႅၼ်ႈႁဝ်း ႁႃမႂ်ႇ လႅၵ်ႈမႂ်ႇ။ ၸႂ်ႁဝ်း တူဝ်ႁဝ်း သတိ ဝီႇရိယ သမႃႇထိႁဝ်းၼႆႉ တူၺ်းၸွမ်းၵူႈမဵဝ်း။ ႁဝ်းမီးသင်ၵေႃႈယဝ်ႉ ႁဝ်းလူဝ်ႇသတိတူၺ်းၸွမ်း။ ႁဝ်းဢဝ်လုၵ်ႈလဵင်ႉမႃးၵေႃႈ ႁဝ်းလူဝ်ႇတူၺ်းၸွမ်း ဢၵျၢင်ႉလုၵ်ႈလဵင်ႉႁဝ်း။ ႁဝ်းသိုဝ်ႉဝူဝ်းမႃး ႁဝ်းၵေႃႈလူဝ်ႇတူၺ်းဢၵျၢင်ႉဝူဝ်း၊ ႁဝ်းသိုဝ်ႉမႃႉမႃး ႁဝ်းၵေႃႈလူဝ်ႇတူၺ်းဢၵျၢင်ႉမႃႉ၊ ႁဝ်းသိုဝ်ႉမၢႆၽူင်းမႃး ၼမ်ႇပၢတ်ႈၽူင်းမႃး ႁဝ်းၸႂ်ႉၼႆႉပဵၼ်ႁိုဝ် လီႁႃႉ ၸႃႉႁႃႉ ႁဝ်းလူဝ်ႇသတိတူၺ်းၸွမ်း။ ယႃႇပေယူႇၸရိူဝ်ႈၸရႃႇ၊ ယႃႇပေယူႇမဝ်မၢင်၊ ယႃႇပေလူင်တူဝ်လိုမ်းၶိင်း၊ ယႃႇပေငဝ်မိုင်၊ ပိူၼ်ႈလၢတ်ႈသင်ၵေႃႈ ယႃႇပေယုမ်ႇ။ ဢၼ်ပိူၼ်ႈလၢတ်ႈၼၼ်ႉ ယႃႇပေယုမ်ႇ။ ႁဝ်းလူဝ်ႇမီးသတိ ဝီႇရိယ၊ ႁဝ်းလူဝ်ႇၸႂ်ႉပၢႆးဝူၼ်ႉ ထတ်းသၢင်တူၺ်း ႁႂ်ႈမၼ်းမႅၼ်ႈၸွမ်း သၽႃႇဝ၊ ႁႂ်ႈမၼ်းမႅၼ်ႈၸွမ်း ၽိင်ႈပိူင် ဢၼ်ပဵၼ်တႄႉ ဢၼ်မီးတႄႉ ၼႃႇ။ ပေႃးပိူၼ်ႈဝႃႈ ဢၼ်ၼႆႉလီဢိူဝ်ႈၼႆ ႁဝ်းၵေႃႈလူဝ်ႇသတိၵမ်းလဵဝ်၊ ယႃႇပေယုမ်ႇဝႃႈ ၵေႃႉၼၼ်ႉလၢတ်ႈဝႃႈ လီဢိူဝ်ႈၼႆ ယႃႇပေယုမ်ႇ။ ႁဝ်းလူဝ်ႇမီးသတိ။ ပေႃးႁဝ်းမီးသတိ ပိူၼ်ႈၶႂ်ႈလၢတ်ႈသင်ၵေႃႈလၢတ်ႈ၊ ႁဝ်းၵေႃႈယူႇၼိမ်ၼိမ်၊ ႁဝ်းသတိတူၺ်း မၼ်းၶႂ်ႈဝႃႈသင်၊ မၼ်းၶႂ်ႈလူဝ်ႇသင်၊ မၼ်းၶႂ်ႈၶၢႆႁႃႉ၊ မၼ်းၶႂ်ႈလႅၼ်ပိူၼ်ႈႁႃႉၼႆ သတိတူၺ်းၸွမ်း။ မၢင်ၵေႃႉၼႆႉ လုင်းသြႃႇၵႂႃႇႁၼ် 27 ၼႆႉ ဢဝ်မႃးၶၢႆပဵၼ် 200,000 ပၢႆဝႃႈ ငိုၼ်းမၢၼ်ႈၼႃႇ။ လုင်းသြႃႇဝႃႈ 27 ၼႆႉ မၼ်းမီးငိုၼ်း ပိူၼ်ႈဢမ်ႇသိုဝ်ႉၵူၺ်း၊ ၵႃႈႁိုဝ်ၵေႃႈ ပိူၼ်ႈဢမ်ႇသိုဝ်ႉ 27 ၼႆႉ။ မၼ်း ဢၼ်ၵူၼ်းၶၢႆဝၢင်းလီၼႆႉၼႃႇ၊ ၵူၼ်းၶၢႆဝၢင်းလီ မၼ်းၵေႃႈလၢတ်ႈ ႁႂ်ႈပိူၼ်ႈသိုဝ်ႉၶွင်မၼ်းၼႃႇ။ လုင်းသြႃႇၵေႃႈဝႃႈ မၼ်းမီးငိုၼ်း 27 ၼႆႉ၊ သူၸဝ်ႈလူဝ်ႇသိုဝ်ႉတူဝ်မီးငိုၼ်းမၼ်းၸႂ်ႉၼႆ။ ႁဝ်းၵႂႃႇတွင်ႇၵျီး ႁဝ်းၵေႃႈလၢတ်ႈၼႄၵူၼ်းသိုဝ်ႉဝႃႈ ပေႃးသူၶႂ်ႈမီးငိုၼ်းၼႆ လူဝ်ႇသိုဝ်ႉတူဝ်ၼႆႉတူဝ်ၼႆႉ မီးငိုၼ်း 46 64 56 65 96 69 36 63 ၸိူဝ်းၼႆႉၵေႃႈ မီးငိုၼ်း 28 78 ၸိူဝ်းၼႆႉၼႆ။ ၶဝ်သမ်ႉၵႂႃႇသိုဝ်ႉ 27 72 ဝႃႈ မၼ်းမီးငိုၼ်း 27 ၼႆႉ ၼႃႇ။ ပေႃးႁဝ်းမီးသတိ ႁဝ်းလူဝ်ႇလဵပ်ႈႁဵၼ်း ၼႃႇ။ ၵႂၢမ်းမၢၼ်ႈပိူၼ်ႈဝႃႈ လေႉလႃႇ၊ လေႉလႃႇတူၺ်းလၢႆလၢႆတီႈ၊ လေႉလႃႇတူၺ်း ၵႅၼ်ႇမၼ်း လွၼ်ႉမၼ်း ဢၼ်တႄႉမၼ်း ၼႃႇ။ ဢမ်ႇၸႂ်ႈဝႃႈ ယိၼ်းပိူၼ်ႈလၢတ်ႈမိူဝ်ႈၼႆႉ ယုမ်ႇၵမ်းလဵဝ်၊ ယႃႇပေယုမ်ႇ။ ပိူၼ်ႈလၢတ်ႈၸႃႉ ယႃႇပေၶီ၊ ပိူၼ်ႈလၢတ်ႈလီ ယႃႇပေၸူမ်း ၼႃႇ။ တႆးပိူၼ်ႈသွၼ်ဝႆႉလူး၊ ၵူၼ်းမိူဝ်ႈၵူႈပွၵ်ႈသွၼ်ဝႆႉ ပီႈၼွင်ႉတႆးႁဝ်း။ ပိူၼ်ႈလၢတ်ႈၸႃႉ ယႃႇပေၶီ၊ ပိူၼ်ႈလၢတ်ႈလီ ယႃႇပေၸူမ်း၊ ယူႇၼိမ်ၼိမ် ယူႇသတိ ဝီႇရိယ ႁႂ်ႈမီးပၺ်ႇၺႃႇ ထတ်းသၢင်တူၺ်းၸွမ်း၊ ႁႂ်ႈၶိုတ်းမၼ်း၊ ႁႂ်ႈႁူႉတၼ်းမၼ်း၊ ႁႂ်ႈပွင်ႇၸႂ်တၼ်းမၼ်းၼႃႇ။ ဢၼ်ပိူၼ်ႈလၢတ်ႈၼၼ်ႉ ႁဵတ်းသင်လႄႈလၢတ်ႈၸိူင်ႉၼၼ်၊ ၵွပ်ႈသင်လႄႈလၢတ်ႈၸိူင်ႉၼၼ်၊ ႁဵတ်းသင်လႄႈလၢတ်ႈၸိူင်ႉၼၼ်၊ မၼ်းၶႂ်ႈႁဵတ်းၸိူင်ႉႁိုဝ်၊ မၼ်းၶႂ်ႈႁဵတ်းသင်၊ မၼ်းၶႂ်ႈပဵၼ်သင်၊ မၼ်းၶႂ်ႈလႆႈသင်၊ ၶႂ်ႈၶၢႆပၼ်ႁဝ်းႁႃႉ၊ ၶႂ်ႈလႅၼ်ႁဝ်းႁႃႉၼႆ ႁဝ်းလူဝ်ႇႁူႉတၼ်းမၼ်းၼႃႇ၊ ပွင်ႇၸႂ်တၼ်းမၼ်းၼႃႇ။ 7227 မၼ်းမီးငိုၼ်း ယႃႇပေသိုဝ်ႉ ၼႃႇ။ ၵမ်းပိူၼ်ႈဝႃႈလီၼႆ သူၸဝ်ႈသိုဝ်ႉပဵၼ်သႅၼ် 200,000 ၼႃႇ၊ ငိုၼ်းမၢၼ်ႈၵေႃႈ မီးၵႃႈၶၼ်လူး 200,000 ၵေႃႈ ၼႃႇ။ 27 ၼၼ်ႉ မၼ်းမီးငိုၼ်း။ ပီႈၼွင်ႉၵေႃႉၼႆႉ ထၢမ်မႃးယဝ်ႉ သမ်ႉၺႃး 27 ပႃးလႄႈ။ 080 4274798 ၼႃႇ။ ဢၼ်ၼႆႉပဵၼ် 27 ပႃႇလိၼႃႇ၊ တိုၵ်ႉလၢတ်ႈၶိူဝ်း 27 ဢေႃႈ။ သမ်ႉမီးၵူၼ်းထၢမ်မႃး ၼထၽူၼ်း ၽူၼ်း ၽူၼ်းၼႃႇ ထၢမ်မႃး 27 ၵမ်းလဵဝ်။ 27 ၼႆႉ မၼ်းမီးငိုၼ်းၼႃႇ၊ မၼ်းမီးငိုၼ်း 27 ၼႆႉ။ ပေႃးသူၸဝ်ႈၶႂ်ႈမီးငိုၼ်းၵေႃႈ သူၸဝ်ႈသိုဝ်ႉတူဝ်ဢၼ်မီးငိုၼ်းမၼ်းၼႃႇ။ ၼမ်ၸႃႉလူး ဢၼ်လၢတ်ႈမိူဝ်ႈၵႆႈၼၼ်ႉ တူဝ်မီးငိုၼ်းၼႃႇ ၼမ်ၸႃႉ။ 1551၊ 159 ၼႃႇ၊ 159၊ 1551၊ 2442၊ 2882၊ 2662၊ 2992 ပဵၼ်တူဝ်မီးငိုၼ်းလၢႆလၢႆၸႃႉ။ ပေႃးပဵၼ်တူဝ်သၢမ်ၵေႃႈ 3993၊ 3663၊ 3553 ၵေႃႈမီးငိုၼ်းၸႃႉ။ ပေႃးပဵၼ်တူဝ်သီႇၼႆႉၵေႃႈ 4224၊ 4114၊ 4554၊ 4994 ၵေႃႈမီးငိုၼ်းဢႃႉ။ ပေႃးပဵၼ်တူဝ်ႁႃႈၼႆႉၵေႃႈ 5115၊ 5335၊ 5445၊ 55၊ 5665၊ 5995 ၵေႃႈမီးငိုၼ်းဢႃႉ။ ပေႃးပဵၼ်တူဝ်ႁူၵ်း 6116၊ 6226၊ 6336၊ 6446၊ 6556၊ 6668၊ 6996 ၼႃႇ။ ပေႃးပဵၼ်တူဝ်ႁူၵ်း။ ပေႃးပဵၼ်တူဝ်ၸဵတ်းၵေႃႈ 7887၊ 7997 ၵေႃႈမီးငိုၼ်းဢႃႉလူး၊ 7447။ ပေႃးပဵၼ်တူဝ်ပႅတ်ႇၼႆႉၵေႃႈ 8228၊ 8778၊ 8998 ၵေႃႈမီးငိုၼ်းလူး။ ပေႃးပဵၼ်တူဝ်ၵဝ်ႈၼႆႉၵေႃႈ 99၊ 9119၊ 9229၊ 9339၊ 9449၊ 9559၊ 9669၊ 9779၊ 9889၊ 99 ၵေႃႈမီးငိုၼ်းလူး။ ၸႃႉ တူဝ်မီးငိုၼ်းမီးၼမ်ၸႃႉ လိူၵ်ႈဢဝ်လႃႈ။ လူးလူတ်ႉၼွႆႉၶႃႈ။ 7184 8 2 ပွၵ်ႈ 16 ပွင်ၵၼ် 4 မီး 20 ပဵၼ်တူဝ်သွင်။ လီၶႃႈ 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 လႆႈတူဝ်သွင် လီၶႃႈ။ เบอร์รถดูหน่อยค่ะอาจารย์ ၼႃႇ။ လီၶႃႈ လီ လီ လီမၢၵ်ႈၶႃႈ။ ไม่มีปัญหาครับ လီ။ ၵေႃႈၸိူင်ႉၼၼ်လႄႈ တေသိုဝ်ႉ ၼမ်ႇပၢတ်ႈၽူင်းၼႆႉၼႃႇ၊ တေသိုဝ်ႉၼမ်ႇပၢတ်ႈၽူင်းၼႆႉလူး သိုဝ်ႉတူဝ်မီးငိုၼ်းမၼ်းမႃးၸႂ်ႉ၊ မၼ်းမႃးၸွႆႈၵူၼ်းႁဝ်းႁႃငိုၼ်းၼႃႇ ၼႃႇ၊ မႃးၸွႆႈၵူၼ်းႁဝ်းႁႃငိုၼ်းၼႃႇ။ 0997669929 ၼႃႇ။ ဢၼ်ၼႆႉၵေႃႈမီး 76 ၼႃႇ၊ 76 ၼႆႉ ပိူၼ်ႈဢဝ်ၼႃႇ ပေႃႈမႄႈပီႈၼွင်ႉၶဝ် ၶႃႈၵေႃႈလၢတ်ႈမႃး ၶၢဝ်းတၢင်း 3-4 ပီဢႃႉ ပိူၼ်ႈဢဝ်ၼႃႇ။ သူယႃႇပေဢဝ်ၼေႃႈ၊ 76 67 ၼႆႉ ယႃႇပေဢဝ်လႃးလႃးၼႃႇ မၼ်းလီ။ 0848075967 ၼႃႇ။ သူၸဝ်ႈႁႂ်ႈဝႄႈႁေလႃႈၼႃႇ၊ ႁႂ်ႈသူၸဝ်ႈဝႄႈႁေ၊ ပေႃးသူၸဝ်ႈဝႄႈလႆႈ လီၵူႈမဵဝ်းဢႃႉ၊ လီၶိုၼ်ႈၵမ်းလဵဝ်ဢႃႉ၊ ဝႄႈတူၺ်းလႄႈ။ 37 73 ၵေႃႈတုၵ်ႉၶ၊ 67 76 ၵေႃႈမူၺ်ႉလူင်ၼႃႇ၊ 12 21 ၵေႃႈပိူၼ်ႈႁၵ်ႉ၊ 13 31 မၼ်းမီးလၢပ်ႈ၊ 18 81 ၺႃးပႅတ်ႉၺႃးလႅၼ်ၼႃႇ။ သူၸဝ်ႈဝႄႈႁေလႄႈ၊ ပေႃးသူၸဝ်ႈဝႄႈၼႆ သူၸဝ်ႈတေၶိုၼ်ႈယႂ်ႇမႂ်ႇသုင်ဢေႃႈ။ သူၸဝ်ႈတေပဵၼ်ၵူၼ်းမီးငိုၼ်းမီးၶမ်း၊ တူဝ်ၵျေႃႇၸႂ်ၵျေႃႇ၊ ႁဵတ်းၵၢၼ်ၵေႃႈဢွင်ႇမၢၼ်ၼႃႇ၊ ဢွင်ႇၵေႃႈမၢၼ်ၼႃႇ။ 3115 ၵေႃႈ ႁႃႈသွင်တူဝ်ၵေႃႈလႆႈ 11 ၼေႃႈ၊ ပဵၼ်တူဝ် 10။ ဢဝ်ၶမ်းသႂ်ႇၼႂ်းၽႃႇမိုဝ်းႁေ ၵႂႃႇလုပ်ႈႁေသၢမ်ၵမ်းလႄႈၼႃႇ။ ဢဝ်ၶမ်းသႂ်ႇၼႂ်းၽႃႇမိုဝ်း ၵႂႃႇလုပ်ႈသၢမ်ၵမ်း၊ လုပ်ႈပႅတ်ႈ လုပ်ႈပႅတ်ႈႁေ မၼ်းၵေႃႈပူၼ်ႉၶေႃႈဢဝ်ဢႃႉၼႃႇ။ 3115 ၼႆႉ ပေႃးပွင်ၵၼ်လႆႈ 10 မၼ်းပေႃးလီဢၼ်ၼၼ်ႉ။ ဢဝ်ၶမ်းလုပ်ႈႁေသၢမ်ၵမ်း၊ ၶမ်းသိူင်းၼႆႉ ၶမ်းၽႅၼ်ႇၼႆႉ။ ၵမ်းၼႆႉသမ်ႉ 0816950156 ၼႃႇ။ ဢၼ်ၼႆႉၼႆႉ မီး 81 ၼႃႇ၊ မၼ်းမီး 81။ ပေႃးမီး 81 ၼႆႉ လူဝ်ႇႁႃမႂ်ႇၵူၺ်းၶႃႈ။ မၼ်းၸၢင်ႈႁႂ်ႈႁိုဝ်ဝႃႈ ႁႃမႂ်ႇၵူၺ်းလႃႈ၊ ႁႃမႂ်ႇထႅင်ႈၵႃႈ။ မၼ်းၵႄႈလႄႈ 098790 4287 ၼႆႉ။ ၼႆႉမီးငိုၼ်းၼမ်ၸႃႉၼႆႉ 4287 ၼႆႉ မီးငိုၼ်းၼမ်ဝႃႈၼမ်ဢႃႉ ပေႃးတူၺ်းလႄႈ 4287 ၼႆႉ မီးငိုၼ်းၼမ်ဢႃႉ။ တိူဝ်ႉထီႇၵေႃႈတိူဝ်ႉ ပွၵ်ႈထီႇၵေႃႈမီး ထုၵ်ႇႁူၺ်ၵေႃႈမီး 4287 ၼႆႉ ၶႅမ်ႉဢႃႉ။ ၸႂ်ႈတူၺ်းလႃႈ ပီႈၼၢင်းဢႃႉ ပီႈၼၢင်းႁႃႉ ပီႈဢၢႆႈၼႃႇ ႁဝ်းဢမ်ႇႁၼ်လီလႄႈၼေႃႈ။ ထႃႈပုင်ႇလဵၵ်ႉၼႃႇ ၵူၼ်းယိင်းၵူၼ်းၸၢႆးဢမ်ႇႁူႉ ၵေႃႈႁွင်ႉတင်းပီႈဢၢႆႈ ႁွင်ႉတင်းပီႈၼၢင်းၼႃႇ ၸႂ်ႈလႃႈၼႃႇ။ 4287 ၼႆႉ မီးငိုၼ်းၼမ်ဢႃႉ။ 0892665161 ဢၼ်ၼႆႉၵေႃႈလီ။ ၼတ်ႉထၽူၼ်း ၸႂ်ႈၼႄႇ ဢၼ်မိူဝ်ႈၵႆႈဢဝ်ပႅတ်ႈႁေ ၼတ်ႉထၽူၼ်း ၸႂ်ႈၼႄႇ ဢၼ်ၼႆႉလီ။ 0982665161 လီ လီတႄႉတႄႉ ဢၼ်ၼႆႉ လီတႄႉတႄႉၶႃႈ လီတႄႉတႄႉၶႃႈ။ ထၢမ်လႅဝ်ၶႃႈ။ လႆႈလႃႈ လီလႃႈ။ မၢႆလူတ်ႉ 7002 ပွင်ႇၵၼ်လႆႈတူဝ်ၵဝ်ႇၼႃႇ ပွင်ႇၵၼ်လႆႈတူဝ်ၵဝ်ႇၼႆႉ ၶႅမ်ႉဢဝ်ၶႃႈယဝ်ႉ။ သိင်ႇသၵ်ႉသိတ်ႉၵုမ်းၶွင်းၼႃႇ ၸဝ်ႈထွတ်ႈၸဝ်ႈမျၢတ်ႈ မုင်းပႂ်ႉပႃးပၼ်ၼႃႇ။ လီယူႇၶႃႈ လီယူႇၶႃႈ ဢမ်ႇလူဝ်ႇႁႅင်းၼႆလႄႈ လီယူႇၶႃႈ လီယူႇၶႃႈ လီယူႇၶႃႈ။ ၼမ်ႇပၢတ်ႈလူတ်ႉတင်းၼမ်ႇပၢတ်ႈၽူင်းၼႆႉ ပိူၼ်ႈတူၺ်းမိူၼ်ၵၼ် လၢႆးတူၺ်းမၼ်းမိူၼ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈ လူတ်ႉၼႆႉ ပိူၼ်ႈၶီႇလူင်းၵႂႃႇႁေၵေႃႈ ၸွတ်ႇဝႆႉၵၼ်ၼႃႇ။ မၼ်းမီးၽလင်းငၢၼ်း မၼ်းမီးၽီၼႃႇ မၼ်းမီးၽီ။ ၼမ်ႇပၢတ်ႈၽူင်းၼႆႉ မီးၽီ။ ႁႄႇလူဝ်ႇ ဢဝ်ၶႃႈ လႆႈယိၼ်းႁႃႉ လႆႈယိၼ်းၶႃႈဢေႃႈ ၼႆႉ လၢတ်ႈတေႃႇၵၼ်ၼႃႇ။ ဢဝ်ၶူဝ်ၵေႃႈပဵၼ်သဵင် ဢဝ်ႁႆႈၵေႃႈပဵၼ်သဵင် ဢဝ်ယုမ်ႉၵေႃႈပဵၼ်သဵင် ဢဝ်မဝ်းႁၵ်ႉၵၼ် သမ်ႉပေႃးမႃးႁႃၵေႃႈပဵၼ်သဵင် ဢဝ်ႁေလႃႇၵၼ် သမ်ႉပေႃးၸၢၼ်ႈၵၼ် ၸင်းၵၼ် ဢိမ်ႇၵၼ် ပိူဝ်ႇၵၼ် ပၢႆႈပႅတ်ႈၵၼ်ၵေႃႈ သမ်ႉပဵၼ်သဵင်။ သဵင်ဢၼ်ႁဝ်းသူင်ႇၵၼ်ၼၼ်ႉၼႃႇ မၼ်းၵေႃႈၶဝ်ႈထႅင်ႈဢွၵ်းဢေႃထႅင်ႈလုၵ်ႈ လႆႈႁပ်ႉ ပိူၼ်ႈႁွင်ႉဝႃႈ ထၢတ်ႈၽလင်းငၢၼ်း ထၢတ်ႈႁႅင်း ထၢတ်ႈ ၵႂၢမ်းတႆးတႄႉဝႃႈႁိုဝ်ႁူႉ ႁဝ်းပႆႇမေႃၵႂၢမ်းတႆး ၽလင်းငၢၼ်းၼႆႉဝႃႈႁိုဝ်ႁူႉ ၵႂၢမ်းတႆးၼႆႉၼႃႇ ယွၼ်းတွင်းပၢၼ်ႇယႂ်ႇယႂ်ႇၼမ်ၼမ်ဢႃႉ ပႆႇမေႃၵႂၢမ်းတႆးၶေႃႈၼႆႉၼႆႉ ပေႃးၽႂ်ႁူႉၵေႃႈလၢတ်ႈမႃးပၼ်ဢိတ်းၼိုင်ႈ ၽလင်းငၢၼ်းၼႆႉႁွင်ႉဝႃႈႁိုဝ် ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ 0839785355 ၼႆႉလီယဝ်ႉၶႃႈ လီယဝ်ႉ ၶႅမ်ႉၶႃႈ လီၵေႃႈလီ ၶႅမ်ႉၵေႃႈၶႅမ်ႉၼႃႇ။ လီယဝ်ႉၶႃႈ ၶႅမ်ႉယဝ်ႉၶႃႈ ၵျႃႉယဝ်ႉၶႃႈ ဢွင်ႇယဝ်ႉၶႃႈ လီယဝ်ႉၶႃႈ လီတႄႉ ၶႅမ်ႉတႄႉ။ ပေႃးပဵၼ်ၵူၼ်းၵႃႉၼႆႉၼႃႇ ပေႃးပဵၼ်ၵူၼ်းၵႃႉၼႆႉ ပေႃးပဵၼ်ၵူၼ်းႁႃငိုၼ်းၼႆႉ ထီႉၼိုင်ႈၼႆႉ ယႃႇပေဢဝ်တူဝ်ၵဝ်ႇဝႆႉၼႃႇ ယႃႇပေဝႆႉတူဝ်ၵဝ်ႇထီႉၼိုင်ႈၼႆႉ မၼ်းၸင်ႇဝႃႈ 088 ဢၼ်ၼႆႉပိူၼ်ႈႁွင်ႉရႁတ်ႉမၼ်းၼႃႇ ဢၼ်တေႃႇၵႂႃႇ 088 ၼၼ်ႉၼႃႇ ယႃႇပေဢဝ်တူဝ်ၵဝ်ႇဝႆႉ ႁႂ်ႈပဵၼ်တူဝ်တၢင်ႇမဵဝ်း တူဝ်ႁင်းၵေႃႈလႆႈၼႃႇ။ ပေႃးတူဝ်ၵဝ်ႇၼႆႉ မိူၼ်ႁိုဝ်ၼႃႇ မၼ်းမိူၼ်ၼင်ႇၽြႃးပဵၼ်ၸဝ်ႈဢႃႉ ဢဝ်ၽြႃးပဵၼ်ၸဝ်ႈမႃးတင်ႈဝႆႉၼႃႈႁိူၼ်းၼႃႇ ပေႃးၵူၼ်းတေၶဝ်ႈႁိူၼ်းၼႆလႄႈ ဢွမ်ႈႁႅဝ်ၵၼ်တေႃႇၶႃႈၼႆ ၸင်ႇၵွႆႈၶဝ်ႈ ဢၼ်ၼႃႇ မၢႆၽူင်းမၢႆၸၢၵ်ႈလၢတ်ႈၼႆႉ တူဝ်ထီႉၼိုင်ႈၼႆႉၼႃႇ ယႃႇႁႂ်ႈပဵၼ်တူဝ်ၵဝ်ႇ။ ၵၼ်တေႃႇၶႃႈ မၼ်းဝႆႉၵႃႈ 686 ၼေႃႈ 686 လူတ်ႉ 8 9 10 11 12 13 14 ၼႃႇ 14 ၵပ်း 6 ၵေႃႈမီး 20 ဢၼ်ၼၼ်ႉလီၶႃႈ 20 ၼၼ်ႉလီၶႃႈ။ လႄႈၵေႃႈ တူၺ်းထႅင်ႈ မၢႆၽူင်းၵၼ် 0827043068 ဢၼ်ၼႆႉ ဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇသေလႃႈ။ 0915469394 ဢၼ်ၼႆႉလီၶႃႈ။ ဢၼ်ၼႆႉႁၢင်ႈၼႆႉ ဢၼ်ၼႆႉတႄႉ ႁၢင်ႈႁူႉၵၼ်ၼေႃႈ။ တေလႆႈ 10 မူင်းဢဝ်ၼေႃႈ။ လိုဝ်ႈႁိုဝ်ၵွၼ်ႇၼႃႇ။ မိူဝ်ႈၽုၵ်ႈ ႁူပ်ႉၵၼ်ထႅင်ႈမႂ်ႇၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးတူဝ်ႈတၼ်း ပေႃးမီးၶၢဝ်းယၢမ်း ႁူပ်ႉၵၼ်ထႅင်ႈမႂ်ႇၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်းပေႃႈမႄႈပီႈၼွင်ႉၶဝ် လိုဝ်ႈႁိုဝ်လိုဝ်ႈၸႂ်ၼႃႇ ၼွၼ်းၵွၼ်ႇ။ ဝၼ်းၽုၵ်ႈ ဝၼ်းႁိုဝ်း ဝၼ်းမႂ်ႇ ပေႃးတူဝ်ႈတၼ်းၵေႃႈ ႁူပ်ႉၵၼ်ထႅင်ႈၶႃႈၼေႃႈ။ မၢဝ်ႇတႆးၶိူဝ်းသိူဝ် 094 829 4575 ဢၼ်ၼႆႉလီၶႃႈ လီၶႃႈ လီတႄႉတႄႉၶႃႈ။ ယိၼ်းလီၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈလီသေဢွၼ် တွၼ်းသေၵဝ်ႇ ႁႂ်ႈမီးတၢင်းႁူႉ ႁႂ်ႈမီးတၢင်းႁူႉ တူဝ်ႈတွၼ်း ၵူႈၶိင်ႇၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီး ၵူႈၵေႃႉၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၶႃႈ။ ႁႂ်ႈႁၵ်ႉၵၼ်ၼမ်ၼမ် ႁၵ်ႉၵၼ်ၽွမ်ႉၵၼ် လီတေႃႇၵၼ် ၸွႆႈၵၼ် ႁၵ်ႉၵၼ် ႁၵ်ႉၵၼ်ၼမ်ၼမ်ၶႃႈ။ ႁႂ်ႈပဵၼ်သၢႆလႅင်းပၼ် ပေႃႈမႄႈၵူၼ်းမိူင်းႁဝ်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၶႃႈ။ ႁႂ်ႈလီသေဢွၼ် တွၼ်းသေၵဝ်ႇၶႃႈ။ မႂ်ႇသုင်ၶႃႈ။